မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် တႆးၵေႃႉႁၵ်ႉ တီႈႁၵ်ႉလႄႈ ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁူပ်ႉထူပ်းၶဝ် သြႃႇၶူးမိူင်းလီ ယူႇမိူင်းၵဵင်းမႆႇ ၶၢဝ်းယၢမ်း ၵၢင်ၼႂ်ၸဝ်ႉ။ မိူဝ်ႈၼႆႉ ဝၼ်းထီႉ 19 9 လိူၼ် 2018 ဝၼ်းထီႉ 19 ဝၼ်းထီႉ 19 ၼႆႉ ပဵၼ်ဝၼ်းလီၼေႃႈ။ ပေႃးဝႃႈ တူဝ် 19 ၼႆႉ ဢင်းၵိတ်ႉၶဝ်ၼႆႉ ၶဝ်ၵျိူၵ်ႈၼႃႇၶႃႈ။ ဢင်းၵိတ်ႉၶဝ်ၼႆႉ ၶဝ်ၵျိူၵ်ႈၼႃႇ 19 ၼႆႉၼႃႇ။ 1 ပွင်ႇဝႃႈ ပဵၼ်တႃဝၼ်းၼႃႇ၊ 9 ပွင်ႇဝႃႈ ဝႆးၼႃႇ၊ မီးသၢႆလႅင်းဝႆး ၶဝ်ဝႃႈ 19 ၼႆႉၼႃႇ။ ပေႃးဝႃႈ ၼမ်ႇပၢတ်ႈၽူင်းၽႂ် ပိူဝ်ႇထူဝ်းရသပ်းၽႂ် မၢႆၸၢၵ်ႈလၢတ်ႈၽႂ် မီး 19 ပေႃးၼႆၵေႃႈ ပဵၼ်ၵူၼ်းမီးသႅင် သၢႆလႅင်းၼႃႇ၊ မီးသၢႆလႅင်း သၢႆလႅင်းပိူင်းထွင်ႇ သၢႆလႅင်းႁိူဝ်ႈႁိူင်းပိူင်းထွင်ႇ ဢလွင်ႇၼႃႇ ဢလွင်ႇၵႂႃႇတွၵ်ႇတႃၵူၼ်းတင်းၼမ် ၶဝ်ႈပွႆးၶဝ်ႈလၢမ်းၵေႃႈ ၵေႃႈၵူၼ်းႁူႉၸၵ်းငၢႆႈၼႃႇ ၵူၼ်းႁူႉၸၵ်းငၢႆႈ။ ပေႃးပဵၼ်ၵူၼ်းၶၢႆ တၢင်းၶၢႆၼႆႉၵေႃႈ ပိူၼ်ႈၵႂႃႇဢုမ်ႇသိုဝ်ႉ ဢုမ်ႇသိုဝ်ႉ ပေႃးၼင်ႇတူဝ်တေႃႇတူဝ်ၽိုင်ႈ ပေႃးၼင်ႇတူဝ်တေႃႇတူဝ်ၽိုင်ႈ ၵူၼ်းမႃးသိုဝ်ႉၼမ် ပေႃးၼင်ႇတူဝ်တေႃႇၼႃႇ ၵူၼ်းမႃးသိုဝ်ႉ ပေႃးၼင်ႇတူဝ်ၽိုင်ႈ ယိုင်ႈဢုမ်ႇၵၼ်မႃး ၼမ်ဝႃႈၼမ် ပေႃးၼင်ႇတူဝ်တေႃႇတူဝ်ၽိုင်ႈၼႃႇ။ ပေႃးဝႃႈမီး 19 ၼႆႉၼႃႇ 19 ၼႆႉ ၵူၼ်းႁူႉၸၵ်းငၢႆႈၼႃႇ။ ပိူၼ်ႈၵႂႃႇလၢတ်ႈပၼ် မၼ်းမႃးၶၢႆၵၼ်ၼၼ်ႉၼႆႉ မၼ်းၶၢႆၵၼ်ၼၼ်ႉၼႆႉ ၼႆႉၼႃႇ။ ပေႃးၶႂ်ႈၵႃႉၶၢႆၸိုဝ်ႈသဵင်လင် ၶႂ်ႈၵူၼ်းႁူႉၸၵ်းငၢႆႈ ၼႆၵေႃႈ လူဝ်ႇလႆႈမီး 19 ၶႃႈၼေႃႈ။ ႁဵတ်းၵူၼ်းၵႃႉၵူၼ်းၶၢႆ ၶၢႆသင်ၵေႃႈလႆႈၶႃႈ ပေႃးမီး 19 ၼႆႉ ပိူၼ်ႈႁူႉၸၵ်းငၢႆႈၼႃႇ။ ပိူၼ်ႈႁူႉၸၵ်းငၢႆႈ ပေႃးပိူၼ်ႈႁူႉၸၵ်းၵေႃႈ ပိူၼ်ႈထၢမ်တူၺ်းဝႃႈ ပဵၼ်ၸိူင်ႉႁိုဝ် သူၸဝ်ႈၸွင်ႇလီၼႄႇ ၶႅမ်ႉၼႃႇ။ ပေႃးဝႃႈမီး 19 ၼႆႉ မိူဝ်ႈၼႆႉဝၼ်းထီႉ 19 ၼႃႇ မိူဝ်ႈၼႆႉဝၼ်းထီႉ 19 မိူဝ်ႈၼႆႉဝၼ်းထီႉ 19 လၢတ်ႈလွင်ႈ 19 ဢွၼ်တၢင်းၼႃႇ။ မႂ်ႇသုင်ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း ပေႃးဝႃႈပဵၼ်ၵူၼ်းၵႃႉၵူၼ်းၶၢႆ ဢမ်ႇၼၼ်ၵေႃႈ ၶႂ်ႈႁႂ်ႈပိူၼ်ႈႁူႉၸၵ်းႁဝ်းၼမ်ၼမ် ၶႂ်ႈႁႂ်ႈၸိုဝ်ႈသဵင်လီ ၸိုဝ်ႈသဵင်လင်ၼႆၵေႃႈ ႁႂ်ႈမီး 19 ၶႃႈၼႃႇ။ ပေႃႈမႄႈပီႈၼွင်ႉၶဝ် ႁႂ်ႈမီး 19 ၼႃႇ။ မိူၼ်ၼင်ႇပီႈၼွင်ႉဢၼ်ၶၢႆၶူဝ်းတႆးႁဝ်း ပီႈၼွင်ႉၶၢႆၶူဝ်းတႆး ၶႂ်ႈပိူၼ်ႈႁူႉၸၵ်းလၢၼ်ႉႁဝ်းဢေႈ ၶႂ်ႈပိူၼ်ႈႁူႉၸၵ်းၶူဝ်းတႆးႁဝ်းဢေႈ ႁဝ်းႁဵတ်းဢွၵ်ႇမႃးၶူဝ်းတႆးၼႃႇ ၵဵပ်းၵေႃႈၶႅမ်ႉၼႃႇ ႁဝ်းၽၢင်ၵေႃႈလီ ၽႅၼ်ၵေႃႈလီ ၸိူင်ႉၼႆ။ ပေႃးႁဝ်းၶႂ်ႈႁႂ်ႈပိူၼ်ႈႁူႉၼၼ်ႉၵေႃႈ ၶႂ်ႈႁႂ်ႈပိူၼ်ႈႁူႉၸၵ်းၼမ်ၼမ်ၼႆၵေႃႈ လူဝ်ႇလႆႈမီး 19 ၶႃႈၼေႃႈ။ ပေႃးမီး 19 ၼႆ ပိူၼ်ႈႁူႉၸၵ်းငၢႆႈ ႁဵတ်းသင်ၵေႃႈဢွင်ႇငၢႆႈၶႃႈ။ ႁဵတ်းသင်ၵေႃႈဢွင်ႇငၢႆႈ ႁဵတ်းသင်ၵေႃႈပိူၼ်ႈႁူႉၸၵ်းငၢႆႈ ၸိုဝ်ႈသဵင်လင် ၸိုဝ်ႈသဵင်လီၶႃႈ လီလင်ၼႃႇ။ ၵမ်းၼႆႉ တူဝ်ၼိုင်ႈၼႆႉ ယူႇၸွမ်း 19 ၸိုဝ်ႈသဵင်လင် ၸိုဝ်ႈသဵင်လီၼေႃႈ။ 15 ပဵၼ်ၵူၼ်းလီ ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းမီးမဵတ်ႉတႃႇၼေႃႈ ပဵၼ်ၵူၼ်းမီးပႃႇရမီႇၼေႃႈ 15 ပိူၼ်ႈၸွႆႈထႅမ်ၼမ် ပိူၼ်ႈၵမ်ႉထႅမ်ၼမ်ၼႃႇ ပဵၼ်ၵူၼ်းဢၼ်ဢွၼ်ပႆသဵၼ်ႈတၢင်းမၢၼ်ႇမႅၼ်ႈ ဢွၼ်ပႆသဵၼ်ႈတၢင်းၸိုဝ်ႈၸႂ်ႈၶႃႈ 15 ၼႆႉၼႃႇ။ ပေႃး 14 ၼႆႉ ႁႂ်ႈလၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၶႃႈ။ 14 ၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်။ ပေႃး 16 ၼႆႉ သမ်ႉမီးပၵ်းပိူင်လီၶႃႈ။ မၢႆၽူင်းၼႆႉ ဢမ်ႇဝႃႈၵေႃႉလႂ်ၼေႃႈ ဢမ်ႇဝႃႈၵေႃႉလႂ် ပေႃးၶႂ်ႈႁႂ်ႈပႆသဵၼ်ႈတၢင်းမၢၼ်ႇမႅၼ်ႈၼႆၵေႃႈ လူဝ်ႇလႆႈ မီး 15 ၶႃႈ။ 15 ၼႃႇ။ 15 ၼႆႉ မၼ်းပဵၼ်ပိင်ႇၺႃႇၼႃႇ၊ 5 ၼႆႉ ပဵၼ်ပိင်ႇၺႃႇ၊ ၸႂ်ၼိမ် ၸႂ်လီ ၸႂ်တြႃး ၸႂ်ပိင်ႇၺႃႇ သတိပိင်ႇၺႃႇ ပဵၼ်ၵူၼ်းမီးလွင်ႈ လၵ်းလႅမ် ပိင်ႇၺႃႇ လၵ်းလႅမ် လႅတ်းသႅဝ်း လူင်ႉလႅင်း ဢွၼ်ၵၼ်ပႆ ဢွၼ်ၵၼ်ပႆၸွမ်းသဵၼ်ႈတၢင်းမၢၼ်ႇမႅၼ်ႈ ဢမၢၼ်ႇတြႃး ၶႃႈၼေႃႈ။ ဢွၼ်ၵၼ်ပႆၸွမ်းသဵၼ်ႈတၢင်းမၢၼ်ႇမႅၼ်ႈ ဢမၢၼ်ႇတြႃးၶႃႈ 15 ၼႆႉ။ ႁဝ်းဝႃႈ မၢႆၽူင်းၼႆႉၼႃႇ ၵူၼ်းဢွၼ်ႁူဝ်ပိူၼ်ႈၼၼ်ႉၵေႃႈ ဢယေးယႂ်ႇၶႃႈ ၵူၼ်းဢွၼ်ႁူဝ်ပိူၼ်ႈ။ ႁဝ်းၶႃႈလၢတ်ႈဝႃႈ ပေႃးၵႂႃႇတွၼ်ႈၵူၼ်းလူင်ၼႆႉၵေႃႈ မၢႆၽူင်းၵူၼ်းလူင် ဢၼ်ဢုပ်ႉပိူင်ႇဝၢၼ်ႈမိူင်းၶဝ်ၼၼ်ႉၵေႃႈ လူဝ်ႇမီး 15 ၶႃႈ။ ပေႃးမီး 15 ၼႆႉ မၼ်းတေပဵၼ်ၵူၼ်းလီ ပဵၼ်ၵူၼ်းမီးပိင်ႇၺႃႇၼေႃႈ ပဵၼ်ၵူၼ်းမီးပိင်ႇၺႃႇ။ ႁဝ်းၶႃႈဝႃႈ မိူၼ်ၸိူင်ႉၼင်ႇ ၽူႈဢွၼ်ႁူဝ် ဢၼ်ၸိုဝ်ႈသဵင် လူႉၸိုဝ်ႈသဵင်လႅဝ် မိူဝ်ႈလဵဝ် ပႃးၵူၼ်းမိူင်း ၵႂႃႇၶႃပုတ်း ၶႅၼ်ပုတ်း ပႃးၵူၼ်းမိူင်း ၵႂႃႇလူႉၵႂႃႇသုမ်း ပႃးဢဝ်တပဵင်း ၵႂႃႇလူႉၵႂႃႇသုမ်း ပႃးဢဝ်ငိုၼ်းဢဝ်ၶမ်းၵူၼ်းမိူင်း ၵႂႃႇလူႉၵႂႃႇသုမ်း ဢၼ်ၼႃႇ မိူၼ်ၼင်ႇၼၼ် ၸၢႆးထႃႈၽူင်းၵျေႃႇၼၼ်ႉလႄႈၼႃႇ မၼ်းဢဝ်ၵူၼ်း ၵႂႃႇတၢႆလၢႆလၢႆ ၵမ်ႈၽွင်ႈတၢႆ ၵမ်ႈၽွင်ႈၶႃပုတ်း ၵမ်ႈၽွင်ႈၶႅၼ်ပုတ်း ၵမ်ႈၽွင်ႈပဵၼ်တုၵ်ႉၶိတ။ ပေႃႈၽႃႉမႄႈမိူင်းၶဝ်ၵေႃႈ ယၢပ်ႇၸႂ်တုၵ်ႉၸႂ် ဢမ်ႇလႆႈယူႇၵတ်းၵတ်းယဵၼ်ယဵၼ် ဢဝ်လုၵ်ႈဢဝ်လၢၼ်ပိူၼ်ႈၵႂႃႇတၢႆလၢႆလၢႆ ၵမ်ႈၽွင်ႈတၢႆ ၵမ်ႈၽွင်ႈဢမ်ႇတၢႆၵေႃႈ ပဵၼ်တုၵ်ႉၶိတ ၶႅၼ်ပုတ်း ၶႃပုတ်း ႁူၼူၵ်ႇတႃမွတ်ႇၼႃႇ ပဵၼ်ဢၼ်တုၵ်ႉၶိတၵႂႃႇၼမ်ၵူႈဝၼ်းၵူႈဝၼ်းၼၼ်ႉၼႃႇ။ မိူၼ်ၸၢႆးတႃႉၽူင်းၵျေႃႇၼၼ်ႉ မၼ်းမၢႆၽူင်းလူဝ်ႇမီး 15 ၶႃႈၼေႃႈ။ ပေႃးသူၸဝ်ႈၵႂႃႇၵၼ်ႇတေႃးမၼ်းၼႃႇ ၵႂႃႇၵၼ်ႇတေႃးမၼ်း လိူၼ် 5 ႁိုဝ် ဢွၵ်ႇဝႃႇႁိုဝ် ပီမႂ်ႇတႆးႁိုဝ်ၼႃႇ ပီမႂ်ႇဢၼ်တဢၢင်းႁိုဝ် ၸိူဝ်းၼၼ်ႉၵေႃႈ ပေႃးဝႃႈၵႂႃႇၵၼ်ႇတေႃးၼႆႉ သိုဝ်ႉမၢႆၽူင်း 15 ၵႂႃႇပၼ်ၸႂ်ႉၶႃႈ။ ပေႃးမီး 15 ၼႆႉ ၼၼ်ႉတေပဵၼ်ၵူၼ်းမီးတၢင်းႁူႉၶႃႈၼႃႇ ပဵၼ်ၵူၼ်းမီးလွင်ႈပိင်ႇၺႃႇ ပႆသဵၼ်ႈတၢင်းမၢၼ်ႇမႅၼ်ႈ ပႆသဵၼ်ႈတၢင်းၸိုဝ်ႈၸႂ်ႈၶႃႈ။ ပေႃးဝႃႈၵူၼ်းဢၼ်မီးၼႃႈတီႈသုင်သုင်ၼႆႉ မီးပုၼ်ႈၽွၼ်းသုင်သုင်ၼႆႉ လူဝ်ႇလႆႈဢွၼ်ပႆသဵၼ်ႈတၢင်းမၢၼ်ႇမႅၼ်ႈ။ ပေႃးဝႃႈမီးၵူၼ်းပႆၸွမ်းမၼ်း ပဵၼ်ပၢၵ်ႇပဵၼ်ႁဵင်ၼႃႇ သဵၼ်ႈတၢင်းဢၼ်ပႆၼၼ်ႉ လူဝ်ႇလႆႈပႆသဵၼ်ႈတၢင်းမၢၼ်ႇမႅၼ်ႈ။ ပေႃးပႆသဵၼ်ႈတၢင်းမၢၼ်ႇမႅၼ်ႈၵေႃႈ ဝၼ်းမိူဝ်းၼႃႈမႃး ပီယၢဝ်းၶၢဝ်းႁိုင်ၵေႃႈ ဢသၢၵ်ႈယၢဝ်းၼႃႇ။ ပေႃးပႆသဵၼ်ႈတၢင်းဢမ်ႇမၢၼ်ႇဢမ်ႇမႅၼ်ႈၼႆ ဢသၢၵ်ႈပွတ်းၼႃႇ။ ၼႂ်းၵမ်ႇၽႃႇလေႃးၵၼႆႉ ပဵၼ်ၸိူင်ႉၼၼ်ၼႃႇ။ ၼႂ်းၵမ်ႇၽႃႇ ၼႂ်းမိူင်းၵမ်ႇၽႃႇလူင်ၼႆႉ ၼႂ်းလေႃးၵၼႆႉ ႁဝ်းၶႃႈႁၼ်မႃး ၵူၼ်းဢၼ်ႁဵတ်းမိူၵ်ႈႁဵတ်းလိူင်ႇ ၵူၼ်းဢၼ်ႁဵတ်းပၼ်လွင်ႈလိူတ်ႇမႆႈ ပေႃႈၽႃႉမႄႈမိူင်းၼႃႇ ပေႃႈမႄႈၵူၼ်းမိူင်း လႆႈယၢပ်ႇတုၵ်ႉၶၶၢၼ်ၸႂ်ၼႆႉ ၵူၼ်းမိူင်းၶဝ်ၼႆႉ မၼ်းထွတ်ႈမၼ်းမျၢတ်ႈၼႃႇ ၵူၼ်းမိူင်းၼႆႉ ထွတ်ႈမျၢတ်ႈၼႃႇၼႃႇ။ ပေႃးဝႃႈ ပေႃးၵူၼ်းမိူင်းၵိၼ်ပႃးၼႆႉၼႃႇ ၵူၼ်းမိူင်းၵိၼ်ၼႆႉ တၢႆၵမ်းလဵဝ်ၼႃႇ ၵူၼ်းဢွၼ်ႁူဝ်ၼႆႉၼႃႇ။ ၵူၼ်းမိူင်းၼႆႉ ၶဝ်ႁဵတ်းႁိုဝ်ၵိၼ်ၼႆႉ ၶဝ်ဢဝ်မၢၵ်ႇၽိတ်ႉၸွႆႉၼိုင်ႈ ၵိူဝ်ၸွႆႉၼိုင်ႈ ၵႂႃႇတီႈၸဝ်ႈဝၢၼ်ႈၸဝ်ႈမိူင်းႁေၵေႃႈ ၶဝ်ဢဝ်ၽိုၼ်းတၢမ်ႁၢင်ႉၶႃႈ။ ၶဝ်ဢဝ်ၽိုၼ်းတၢမ်ႁၢင်ႉမႄႈမၢႆႈၼႆႉ ၵႂႃႇႁဵတ်းၽိုၼ်းၼႃႇ ၽိုၼ်းတၢမ်ႁၢင်ႉမႄႈမၢႆႈ ၽိုၼ်းမႄႈမၢႆႈၼၼ်ႉ ၽိုၼ်းတၢမ်ႁၢင်ႉၼၼ်ႉ ပိူၼ်ႈဢဝ်ၵႂႃႇသုမ်ၾႆးႁေၵေႃႈ တီႈၸဝ်ႈမိူင်း ပေႃးသုမ်ၾႆးၸပ်းဢဝ်ၼႆၵေႃႈ ပိူၼ်ႈဢဝ်မၢၵ်ႇၽိတ်ႉၸွႆႉ ၵိူဝ်ၸွႆႉ သႂ်ႇၼႂ်းၾႆး ပိူၼ်ႈဝႃႈ ၽဝ်ၽိတ်ႉၽဝ်ၵိူဝ် ၽဝ်ၽိတ်ႉၽဝ်ၵိူဝ်ပႅတ်ႈ။ ဢၢႆႈၼႆႉ မၼ်းပဵၼ်ၵူၼ်းဢမ်ႇလီ၊ ဢၢႆႈၼႆႉ မၼ်းပဵၼ်ၵူၼ်းသုၵ်ႉယုင်ႈဢူၼ်ၵဝ်း၊ ဢၢႆႈၼႆႉ မၼ်းပဵၼ်ၵူၼ်းႁဵတ်းပၼ်လိူတ်ႇမႆႈ ပေႃႈၽႃႉမႄႈမိူင်း၊ မၼ်းပဵၼ်ၵူၼ်းႁဵတ်းဢမ်ႇလီ။ ၸဝ်ႈဝၢၼ်ႈၸဝ်ႈမိူင်း ဢဝ်ပႅတ်ႈႁေလႃႈ၊ ၸဝ်ႈဝၢၼ်ႈၸဝ်ႈမိူင်း ၵဵပ်းပႅတ်ႈႁေလႃႈ၊ ၸဝ်ႈဝၢၼ်ႈၸဝ်ႈမိူင်း သိမ်းပႅတ်ႈႁေလႃႈ။ ဢမ်ႇတၼ်းတၢႆၵေႃႈ ႁႂ်ႈတၢႆ၊ ဢမ်ႇတၼ်းလူႉၵေႃႈ ႁႂ်ႈလူႉ၊ ဢမ်ႇတၼ်းသုမ်းၵေႃႈ ႁႂ်ႈသုမ်း၊ ဢမ်ႇတၼ်းၺႃးၽေးၵေႃႈ ႁႂ်ႈၺႃးၽေး။ ပေႃးပိူၼ်ႈၵိၼ်ၸိူင်ႉၼႆၼႆႉ တၢႆၵမ်းလဵဝ်ၼႃႇ။ ႁဝ်းၶႃႈႁၼ်မႃးၼႆႉ ႁဝ်းၶႃႈႁၼ်ၼမ်ၼႃႇယဝ်ႉ။ ၵူၼ်းဢၼ်ႁဵတ်းဢမ်ႇလီၼႆႉၼႃႇ ႁဝ်းၵူဝ်ပိူၼ်ႈၵိၼ်ၼႃႇ။ ၸူဝ်ႈပိူၼ်ႈပႆႇတၼ်းၵိၼ်ၼႆႉ ႁဝ်းလူဝ်ႇလႆႈၼႅတ်ႈႁဵတ်းတၢင်းလီ ၵၼ်ႇတေႃးပေႃႈၽႃႉမႄႈမိူင်းၼႃႇ ဢွၼ်ပႆသဵၼ်ႈတၢင်းမၢၼ်ႇမႅၼ်ႈၼႃႇ။ ပေႃးဝႃႈၼႂ်းၼမ်ႇပၢတ်ႈၽူင်းၼႆႉ ၽူင်းၼႆႉၵေႃႈ မၼ်းမီးၵူႈၵေႃႉတူၺ်းလႄႈၼႆႉ ႁဝ်းၶႃႈဝႃႈလႆႈတူဝ်သႂ်ႇ 15 ၶႃႈ။ 159 ၼႆႉ ၵႄႈၼႃႇၶႃႈၼႃႇ၊ 159 ၼႃႇ၊ 159 159 ၶႃႈ၊ 159။ ပေႃးပိူၼ်ႈၵိၼ်ၼႆ တေၵူဝ်ၼႃႇ တၢႆၵေႃႈလႆႈၵေႃႉၼၼ်ႉၼႃႇ ပိူၼ်ႈၵိၼ်ၼႆႉၼႃႇ။ ႁၢမ်ႈၶီႈတဝ်ႈၾႆးမႄႈမၢႆႈၼႆႉၼႃႇ၊ ၶီႈတဝ်ႈၾႆးဢၼ်မႄႈမၢႆႈ ဢၼ်ႁုင်ၵိၼ်ၶဝ်ႈၵိၼ်ၽၵ်း ၵူႈဝၼ်းၵူႈဝၼ်းၼၼ်ႉ ၶီႈတဝ်ႈၼၼ်ႉ တဝ်ႈတီႈႁူဝ်ၽီၾႆးၼၼ်ႉၼႃႇ ပိူၼ်ႈၵေႃႈဢဝ်ၶီႈတဝ်ႈႁေၵေႃႈ ပိူၼ်ႈၵမ်ၵႂႃႇသၢမ်ၵမ် ပေႃးၵႂႃႇႁွတ်ႈတီႈတူၼ်ႈမႆႉႁုင်းလူင်ဢေႃႈၼႆ ပိူၼ်ႈၵေႃႈဝႃႈ ဢၢႆႈၼႆႉမၼ်းသုၵ်ႉသၵ်ႉၼႃႇ၊ ဢၢႆႈၼႆႉမၼ်းလီ၊ ဢၢႆႈၼႆႉမၼ်း ပဵၼ်ၵူၼ်းသုၵ်ႉယုင်ႈဢူၼ်ၵဝ်း မၼ်းပၼ်တၢင်းလိူတ်ႇတၢင်းမႆႈ ပေႃႈၽႃႉမႄႈမိူင်း မၼ်းပဵၼ်ၵူၼ်းလီ ႁဝ်းမႃးတိုင်ႇၵျႃးၼႃး ႁွတ်ႈႁူသႅင်ႁူၶမ်း ၸဝ်ႈဝၢၼ်ႈၸဝ်ႈမိူင်းႁဝ်း ၸဝ်ႈဝၢၼ်ႈၸဝ်ႈမိူင်းႁဝ်း သိမ်းပႅတ်ႈႁႂ်ႈလႃႈ ဢဝ်ပႅတ်ႈႁႂ်ႈလႃႈ ႁႂ်ႈဢမ်ႇတၼ်းလူႉၵေႃႈႁႂ်ႈလူႉ ဢမ်ႇတၼ်းတၢႆၵေႃႈႁႂ်ႈတၢႆ ဢမ်ႇတၼ်းသုမ်းၵေႃႈႁႂ်ႈသုမ်း သုမ်းၵမ်းလဵဝ် လူႉၵမ်းလဵဝ် ႁႂ်ႈလူႉလႅဝ်မိူၼ်ၼင်ႇၽွင်တဝ်ႈၼႆႉသေၵမ်းၶႃႈ ပိူၼ်ႈဝႃႈၼၼ်ၼေႃႈ။ ပေႃးၵူၼ်းမိူင်းဝႃႈၼမ်ၼမ်မႃး ပိူၼ်ႈဢဝ်ၵမ်တဝ်ႈၼၼ်ႉၵေႃႈ သၢမ်ၵမ် သၢမ်ၵမ် ၽုၵ်ႇသႂ်ႇတူၼ်ႈမႆႉႁုင်းလူင်။ တဝ်ႈၼႆႉ ပေႃးၽူၼ်မႃးၼႆႉ မၼ်းႁၢႆလၢႆတႄႉလူး၊ တဝ်ႈႁၢႆလၢႆၵေႃႈ ၵူၼ်းၵေႃႉၼၼ်ႉၵေႃႈ ႁၢႆလၢႆၼႆဝႃႈ။ ဢၼ်ၼႆႉ ၼႂ်းပိုၼ်းပေႃႈၽႃႉမႄႈမိူင်း ပိူၼ်ႈမီးဝႆႉ ယႃႇၸႂ်ဝၢင်းပိုၼ်းမိူင်း ပိူၼ်ႈမီးဝႆႉ ၼႂ်းၵျၢမ်းပိုၼ်းလေႃးၵ ႁဝ်းၵေႃႈမႃး ပဵၼ်ႁူင်ႇပဵၼ်ယႂ်း ႁဝ်းၼွင်ႇတႃႉၼႃႇ ၼွင်ႇတႃႉ ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇ ၼွင်ႇတႃႉ ၵူၼ်းၵျႃႉၶဝ် ႁဝ်းဢွၵ်ႇမႃးလၢတ်ႈၼႄ ႁႂ်ႈဢၼ်တီႈမေႃဢွၼ်ႁဵတ်းတၢင်းလီ မေႃဢွၼ်ပႆတၢင်းသဵၼ်ႈတၢင်းလီ သဵၼ်ႈတၢင်းမၢၼ်ႇမႅၼ်ႈၸိုဝ်ႈၸႂ်ႈၼေႃႈ။ သဵၼ်ႈတၢင်းၼႆႉ လူဝ်ႇပႃးၵၼ်ၵႂႃႇ သဵၼ်ႈတၢင်းဢၼ်လီမၼ်း ပီယၢဝ်းၶၢဝ်းႁိုင်ၵေႃႈ ဢသၢၵ်ႈယိုၼ်းယၢဝ်းၼႃႇ။ ၼႂ်းမိူင်းၶႄႇၼႆႉ မိူဝ်ႈပူၼ်ႉမႃး 500 ပီၼၼ်ႉ ၶဝ်တိုၵ်းၵၼ်ၼႃႇ ၶဝ်တိုၵ်းၵၼ် မီးၵူၼ်းၵေႃႉၼႃႇ မၼ်းဢွၼ်ႁဵတ်းလွင်ႈမိူၵ်ႈလွင်ႈလိူင်ႇႁေ ၵူၼ်းမိူင်းၵေႃႈ ၵႂႃႇၵိၼ်မၼ်း မၼ်းၵေႃႈလႆႈလူႉတၢႆၵႂႃႇၼႃႇ။ ဢၼ်ပဵၼ်ၵူၼ်းလီသမ်ႉ မၼ်းတၢႆၼႃႇ၊ ၵူၼ်းလီသမ်ႉပဵၼ်ၽႂ်လႃႇ ဢၼ်ဢသၢၵ်ႈယၢဝ်းလိူဝ်ပိူၼ်ႈဝႃႈၼႃႇ။ ၼႂ်းၸုမ်းၶဝ်ၼၼ်ႉ ၼႂ်းၸုမ်းၵူၼ်းလုၵ်ႉၽိုၼ်ႉ ဢၼ်တီႈၶဝ်လုၵ်ႉၽိုၼ်ႉမိူင်းၶႄႇ မိူဝ်ႈပူၼ်ႉမႃး 500 ပီၼၼ်ႉ ဢၼ်ၼႆႉမီးၼႂ်းပိုၼ်းၶႄႇၶႃႈ၊ ႁဝ်းၵေႃႈဢၢၼ်ႇၼႂ်းပိုၼ်းၶႄႇမႃး။ ၵမ်းၼႆႉ ၵူၼ်းဢၼ်ဢသၢၵ်ႈယၢဝ်းလိူဝ်ပိူၼ်ႈၼၼ်ႉသမ်ႉ မၼ်းႁဵတ်းတၢင်းလီၶႃႈဝႃႈ။ ၸိုဝ်ႈဝႃႈ သူႇမႃႇဢီႇၼႃႇ၊ သူႇမႃႇဢီႇၼႆႉ မၼ်းပဵၼ်ၵူၼ်းဢသၢၵ်ႈယၢဝ်းလိူဝ်ပိူၼ်ႈ ၼႂ်းၵူၼ်းပၢၼ်လဵဝ်ၵၼ်ၼႃႇ။ မၼ်းမုင်ႈမွင်းဝႃႈ သူႇမႃႇဢီႇဝႃႈ ၵူၼ်းႁဵတ်းတၢင်းမိူၵ်ႈၼႆႉ ၶဝ်တေၸဵဝ်းတၢႆ၊ ဢသၢၵ်ႈၶဝ်ၼုမ်ႇၼုမ်ႇၵေႃႈ ၶဝ်တၢႆ၊ ၵူၼ်းႁဵတ်းတၢင်းမိူၵ်ႈၼႆႉ သူႇမႃႇဢီႇဝႃႈၸိူင်ႉၼၼ်ၼႃႇ။ မၼ်းလၢတ်ႈၸိူင်ႉၼၼ်တႃႇသေႇဢႃႉ သူႇမႃႇဢီႇၼႆႉ။ ၵမ်းၼႆႉ သူႇမႃႇဢီႇၼႆႉ မၼ်းၵႂႃႇတိုၵ်းၶႃႈ မၼ်းၵႂႃႇတိုၵ်း မၼ်းပႂ်ႉတူၺ်းပိူၼ်ႈတၢႆၵမ်းၵေႃႉ ၵမ်းၵေႃႉ ၵမ်းၵေႃႉၼႃႇ၊ ပိူၼ်ႈတၢႆပႅတ်ႈမူတ်းဢႃႉ၊ တႆးၵေႃႉၸိူဝ်းၼၼ်ႉတၢႆပႅတ်ႈမူတ်း၊ ၵိုတ်းမၼ်းၵေႃႉလဵဝ်ဢႃႉ။ ၵမ်းၼႆႉ ၵမ်းလိုၼ်းသုတ်းၼႃႇ သူႇမႃႇဢီႇၼႆႉ ပေႉပိူၼ်ႈၼႃႇ။ မၼ်းပေႉယွၼ်ႉသင်ၼႆ မၼ်းပေႉယွၼ်ႉ မၼ်းပဵၼ်ၵူၼ်းဢသၢၵ်ႈယၢဝ်းလိူဝ်ပိူၼ်ႈ။ သမ်ႉပေႉဝႃႈ မၼ်းထဝ်ႈ ဢသၢၵ်ႈ 70 ပၢႆၵေႃႈ မၼ်းတိုၵ်ႉ ၵႅၼ်ႇၶႅင်ႁႅင်းယႂ်ႇ ၶီႇမႃႉ ၼမ်းသိုၵ်းၼႃႇ ၵႂႃႇတိုၵ်းမိူင်း မိူင်းတိုၵ်းလႆႈ ဢသၢၵ်ႈ 70 ပၢႆ။ သူႇမႃႇဢီႇၼႆႉ ပေႉပိူၼ်ႈၼႃႇ၊ သူႇမႃႇဢီႇၼႆႉ ဢသၢၵ်ႈယၢဝ်းလိူဝ်ပိူၼ်ႈၼႃႇ ၼႂ်းပၢၼ်ၶဝ်ၼၼ်ႉ။ ၵွပ်ႈပိူဝ်ႈ သူႇမႃႇဢီႇၼႆႉ လၢတ်ႈဝႃႈ ၵူၼ်းဢၼ်ပႆသဵၼ်ႈတၢင်းမၢၼ်ႇမႅၼ်ႈၼၼ်ႉ ဢသၢၵ်ႈယၢဝ်းဝႃႈ၊ ၵူၼ်းတီႈႁဵတ်းမိူၵ်ႈႁဵတ်းလိူင်ႇလႄႈ ပၼ်မႆႈပေႃႈၽႃႉမႄႈမိူင်းၼၼ်ႉ ပေႃႈမႄႈၵူၼ်းမိူင်း ပေႃႈၽႃႉမႄႈမိူင်းၶဝ် ယၢပ်ႇၽိုတ်ႇတုၵ်ႉၶၶၢၼ်ၸႂ်ၼၼ်ႉ ၵူၼ်းၵေႃႉၼၼ်ႉ ဢသၢၵ်ႈပွတ်းၼႆ ပိူၼ်ႈဝႃႈၸိူင်ႉၼၼ်ၼႃႇ။ ဢၼ်ၼႆႉ မီးၼႂ်းပိုၼ်းၶႄႇ ႁဝ်းၶႃႈဢၢၼ်ႇၼႂ်းပိုၼ်းၶႄႇ ဢၼ်ၼႆႉ လႆႈသွၼ်လႆႈႁဵၼ်းၼႂ်းပိုၼ်းၶႄႇ မႃးတေႃႇတႆႇၶႆႈၼႄၼႃႇ။ မိူဝ်ႈၼႆႉၵေႃႈ ဢွၵ်ႇမႃးလၢတ်ႈလွင်ႈတူဝ်ၼပ်ႉၼႆႉ မၼ်းပဵၼ်တူဝ်ၼပ်ႉ လွင်ႈပေႉၵၼ်ၶႃႈၼႆႉ လွင်ႈပေႉၵၼ်။ ဢၼ်ႁဝ်းၶႃႈဢဝ်ၶိုၼ်ႈဝႆႉတီႈ 6399 ၼႆႉ မၼ်းပဵၼ်တူဝ်ၼပ်ႉပေႉၵၼ်ၶႃႈၼေႃႈ။ 6399 ၼႆႉ မၼ်းပဵၼ်လွင်ႈတူဝ်ၼပ်ႉပေႉၵၼ် တူဝ်ၼပ်ႉဢွင်ႇပေႉၶႃႈ။ 6399 ၼႆႉ ပဵၼ်တူဝ်ၼပ်ႉဢွင်ႇပေႉ။ ႁဝ်းၶႃႈလၢတ်ႈလွင်ႈဢွင်ႇပေႉၵၼ် မိူဝ်ႈၼႆႉၼႆႉ ၵူၺ်းၵႃႈ တႃႇတေပႆသဵၼ်ႈတၢင်းဢွင်ႇပေႉလႆႈၼၼ်ႉ ၵူၼ်းၵေႃႉၼၼ်ႉ လူဝ်ႇပႆသဵၼ်ႈတၢင်းမၢၼ်ႇမႅၼ်ႈ။ သဵၼ်ႈတၢင်းမၢၼ်ႇမႅၼ်ႈ သမ်ႉပဵၼ်ၸိူင်ႉႁိုဝ်ၼႆ လူဝ်ႇလႆႈမီး 159 ၶႃႈၼႃႇ၊ 159။ ပေႃးမီးဢၼ်ၼႆႉ ပေႃးမီးဝႆႉတူဝ်ၼပ်ႉ 15 ဢမ်ႇၼၼ်ၵေႃႈ 159 ၼႆႉ ပႆသဵၼ်ႈတၢင်းမၢၼ်ႇမႅၼ်ႈၶႃႈ။ ဢွၼ်ပႆသဵၼ်ႈတၢင်းမၢၼ်ႇမႅၼ်ႈ ဢမ်ႇဝႃႈၵူၼ်းဢွၼ်ႁူဝ် မုၵ်ႉၸုမ်း ဢမ်ႇဝႃႈပဵၼ် မုၼ်ၸဝ်ႈလူင် မုၼ်ၸဝ်ႈၼင်ႈၵျွင်း ဢမ်ႇၼၼ်ၵေႃႈ ၵူၼ်းဢွၼ်ႁူဝ် ၵူၼ်းတင်းၼမ် ၼႂ်းပုၼ်ႈၽွၼ်းတီႈလႂ်ၵေႃႈလီ ၼႂ်းၼႃႈတီႈပုၼ်ႈၽွၼ်းႁဝ်းၼၼ်ႉ ႁဝ်းဝႃႈဢွၼ်ႁူဝ်ၵူၼ်းတင်းၼမ်ၼၼ်ႉ ၶၢဝ်းယၢမ်းႁဝ်းဢွၼ်ႁူဝ်ၵူၼ်းတင်းၼမ်ၼၼ်ႉၵေႃႈ ပိူဝ်ႈဝႃႈႁဝ်းမီးပႃႇရမီႇဝႆႉ ၸၢတ်ႈၵွၼ်ႇဝၼ်းလင် မီးဢမ်းၼၢတ်ႈၼႃႇ မီးဢမ်းၼၢတ်ႈ မီးပႃႇရမီႇ။ ပေႃးဝႃႈဢမ်းၼၢတ်ႈပႃႇရမီႇႁဝ်းယူႇၼႂ်းမိုဝ်းႁဝ်းၼႆႉ ႁဝ်းၵေႃႈလူဝ်ႇမီးမၢႆၽူင်း 159 ဝႆႉၼႂ်းမိုဝ်း။ ႁဵတ်းသင်လႄႈပဵၼ် 159 လႃႇၼႆ ပေႃးဝႃႈမၼ်းပဵၼ်ပႃႇရမီႇၶႃႈ မီးပႃႇရမီႇ မီးဢမ်းၼၢတ်ႈၼႃႇ။ ၶုၼ်ႁေႃၶမ်းမိူင်းၶႄႇပႃးၼိုင်ႈ ၸိုဝ်ႈဝႃႈလဝ်ႉပီႇၼႃႇ။ ၶုၼ်ႁေႃၶမ်းမိူင်းၶႄႇၼႆႉ ၸိုဝ်ႈဝႃႈလဝ်ႉပီႇ။ မိူဝ်ႈမၼ်းၸဝ်ႈဢုပ်ႉပိူင်ႇဝၢၼ်ႈမိူင်းၼၼ်ႉ မိူဝ်ႈၽွင်းမၼ်းဢုပ်ႉပိူင်ႇမိူင်းၶႄႇၼၼ်ႉ မၼ်းလၢတ်ႈဝႃႈ ၵူၼ်းၼႆႉလူဝ်ႇမီးပႃႇရမီႇ ပေႃးဢမ်ႇမီးပႃႇရမီႇၼႆ ႁဵတ်းသင်ၵေႃႈဢမ်ႇဢွင်ႇ။ ပေႃးၶႂ်ႈဢွင်ႇ ၵၢၼ်ယႂ်ႇၵၢၼ်လူင် ၼႃႈၵၢၼ်ၵူႈမဵဝ်းၼႆႉ ပေႃးၶႂ်ႈဢွင်ႇၼႆ လူဝ်ႇလႆႈမီးပႃႇရမီႇ ဝႃႈၸိူင်ႉၼၼ်ၼႃႇ လူဝ်ႇမီးပႃႇရမီႇ။ တႃႇၵူၼ်းႁဝ်းတေမီးပႃႇရမီႇ မီးဢမ်းၼၢတ်ႈၼႆ သမ်ႉလူဝ်ႇမီး 159 ၼႆၶႃႈ။ 159 ၼႆႉပဵၼ်ပႃႇရမီႇ ပဵၼ်ဢမ်းၼၢတ်ႈၶႃႈ။ မီးပႃႇရမီႇ မီးဢမ်းၼၢတ်ႈ။ ပႃႇရမီႇဢမ်းၼၢတ်ႈၼႅင်ႈပွင်ႇၸိူင်ႉႁိုဝ်ၼႆ ပိူၼ်ႈၼပ်ႉထိုဝ် ပိူၼ်ႈၼပ်ႉယမ်ၶႃႈ။ ပိူၼ်ႈယူႇသေႇၵႂႃႇတၢင်းလႂ်ၵေႃႈ မီးၵူၼ်းယုၵ်ႉယွင်ႈၶႃႈ။ ပိူၼ်ႈဝႃႈ ဢမ်းၼၢတ်ႈပႃႇရမီႇၶႃႈၼေႃႈ။ မီးဢမ်းၼၢတ်ႈၼႃႇ မီးပႃႇရမီႇၼႃႇ။ ပေႃးမီးပႃႇရမီႇၼႆ ႁဵတ်းသင်ဢွင်ႇၼႃႇ၊ ပေႃးဢမ်ႇမီးပႃႇရမီႇၼႆ ႁဵတ်းသင်ၵေႃႈ ဢမ်ႇဢွင်ႇၼႃႇ။ တႃႇတေလႆႈၵိၼ်ဝၢၼ်ႈၵိၼ်မိူင်း တႃႇတေဢုပ်ႉပိူင်ႇဝၢၼ်ႈမိူင်းၼႆၵေႃႈ တွင်ႈလူဝ်ႇလႆႈပဵၼ်ၵူၼ်းမီးပႃႇရမီႇၼႃႇ။ ၵူၼ်းၵေႃႉဢၼ်ၶႂ်ႈလႆႈဝၢၼ်ႈၶႂ်ႈလႆႈမိူင်းၼႆႉ ၵွပ်ႈပိူဝ်ႈၼမ်ႉလိၼ်ႁိၼ်ၽႃဝၢၼ်ႈမိူင်းၼႆႉ မၼ်းမီး ပေႃႈၽႃႉမႄႈမိူင်းၶဝ် မီးၵူၼ်းမီးသူႇတေႃႇၵွင်းၶဝ်ၼမ်ၼမ်ၼႃႇ။ ႁဝ်းၶႃႈဢမ်ႇႁူႉ ၵေႃႉလႂ်ပဵၼ်သူႇတေႃႇၵွင်း ၵေႃႉလႂ်ပဵၼ်ၵူၼ်းလီ ၵေႃႉလႂ်ပဵၼ်ၵူၼ်းမီးပုၼ်းမီးၵုသူဝ်ႇ ၵေႃႉလႂ်ပဵၼ်ၵူၼ်းမီးၵၢမ်ႇယႂ်ႇမုၼ်သုင်ၼႆႉ ႁဝ်းၶႃႈဢမ်ႇႁူႉ ႁဝ်းၶႃႈဢမ်ႇႁၼ်။ ပိူၼ်ႈဝႃႈ ၵူၼ်းၵွၼ်းၵူၺ်တႄႉႁၼ်ၼႃႇ၊ ၵူၼ်းၵွၼ်းၵၢမ်ႇတႄႉႁဝ်းဢမ်ႇႁၼ်ၼႆဝႃႈ။ မႂ်မႆႉၼမ်တႄႉႁဝ်းႁၼ်ဝႃႈ၊ ၵူၼ်းၵၢမ်ႇယႂ်ႇတႄႉႁဝ်းဢမ်ႇႁၼ်ၼႆဝႃႈ ၼႃႇ။ မိူၼ်ၼင်ႇၵႂၢင်ၼႆႉ ၶဝ်ၶႂ်ႈႁၼ်ၶဝ်ၶဝ်ၼႃႇ၊ ၶဝ်ၶဝ်ၼႆႉ ယႂ်ႇယၢဝ်းသုင်ၶိုၼ်ႈၵႂႃႇ ၶဝ်ဢမ်ႇႁၼ်ၶိုၼ်းၶႃႈ။ ၵႂၢင်ၼႆႉ ၶဝ်ဢမ်ႇႁၼ်ၼႃႇ ၶဝ်ဢမ်ႇႁၼ်။ ၵႂၢႆးဢၼ်ၶဝ်မီးၼိူဝ်ၵွၵ်းႁူဝ် မၼ်းဢမ်ႇႁၼ်ၶဝ်ၶိုၼ်းၼႃႇ။ မၼ်းတွတ်ႇ မၼ်းႁူႉဝႃႈပဵၼ်ၵႂၢႆးၵူၺ်း၊ မၼ်းဢမ်ႇႁူႉဝႃႈၶဝ်ယႂ်ႇ ၶဝ်လႅမ် ၶဝ်ၶႅမ်ႉၶႅမ်ႉ မၼ်းဢမ်ႇႁူႉ၊ မီးၵူၼ်းၵူၺ်းႁၼ်ၼေႃႈ။ ႁဝ်းၶႃႈပဵၼ်ၵူၼ်းၼႆႉ သမ်ႉၵုသူဝ်ႇႁဝ်း ၵၢမ်ႇႁဝ်း ပႃႇရမီႇႁဝ်းၼႆႉ ၽႂ်သမ်ႉႁၼ်ၼႆ ၶုၼ်ၽီၶုၼ်သၢင်ၶဝ်လႆႈႁၼ် ဝႃႈႁဝ်းၵၢမ်ႇယႂ်ႇမုၼ်သုင် ႁဝ်းပဵၼ်ၵူၼ်းလီ သူႇတေႃႇၵွင်းၼႆ ၵူၺ်းၵႃႈတူဝ်ႁဝ်းၶိုၼ်းၼႆႉ ႁဝ်းဢမ်ႇႁၼ်တေႃႇၼေႃႈ။ မီးၵႃႈၽီၶဝ်ၼၼ်ႉႁၼ်ၼေႃႈ၊ ၶုၼ်ၽီၶုၼ်သၢင် ၶုၼ်သိၵျႃးၶဝ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ မီးပီႈၼွင်ႉလၢတ်ႈဝႃႈ ၵူၼ်းၼႆႉၼႃႇ ပေႃးၽႂ်ဢမ်ႇပႆႇလႆႈဢၢၼ်ႇပပ်ႉသၢမ်ၸုမ်းၼႆႉၼႃႇ ပေႃးၽႂ်ဢမ်ႇပႆႇလႆႈဢၢၼ်ႇၼႆႉ ယႃႇပေၼႅတ်ႈလၢတ်ႈ ၵႂၢမ်းယႂ်ႇၵႂၢမ်းလူင်ၼႆႉ။ ဢၼ်ၼႆႉ ပိူၼ်ႈၵေႃႈလၢတ်ႈၵူႈၵမ်ႈၼမ်ၶႃႈ၊ ပိူၼ်ႈလၢတ်ႈၵမ်ႈၼမ်ဢႃႉ။ ၵူၼ်းဢၼ်မီးတၢင်းႁူႉၼမ်ၼမ် ၵူၼ်းလၵ်းလႅမ် ၵူၼ်းဢွၼ်ႁူဝ်ၶဝ်ၼႆႉ ၶဝ်လၢတ်ႈဝႃႈၸိူင်ႉၼၼ်ၶႃႈ။ ပေႃးဢမ်ႇပႆႇလႆႈဢၢၼ်ႇပပ်ႉသၢမ်ၸုမ်းၼႃႇ ယႃႇပေၵွႆႈဢုပ်ႇၵၢၼ်ဝၢၼ်ႈၵၢၼ်မိူင်း၊ ယႃႇပေၵွႆႈဢုပ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်ယႂ်ႇၵၢၼ်လူင် ယႃႇပေၵွႆႈဢုပ်ႇ။ ပေႃးၶႂ်ႈဢုပ်ႇၵၢၼ်ဝၢၼ်ႈၵၢၼ်မိူင်း ပေႃးၶႂ်ႈဢုပ်ႇၵၢၼ်ယႂ်ႇၵၢၼ်လူင်ၼႆႉ လူဝ်ႇလႆႈဢၢၼ်ႇပပ်ႉသၢမ်ၸုမ်းၵွၼ်ႇ ပိူၼ်ႈဝႃႈၼၼ်။ ဢၼ်ၼႆႉ ၵူၼ်းထဝ်ႈၶဝ်သွၼ်ဝႆႉၼႃႇ။ ပပ်ႉသၢမ်ၸုမ်းၼႆႉ မီးၵူၼ်းတင်းၼမ်လၢတ်ႈဝႃႈ ပေႃးၽႂ်ဢၢၼ်ႇလိၵ်ႈသၢမ်ၸုမ်း ပေႃးၽႂ်ဢၢၼ်ႇသၢမ်ပျၢၼ်ႇ တၢင်းႁူႉတၢၼ်ႇၶုၼ်သိၵျႃးၼႆႉ ပိူၼ်ႈဝႃႈၼၼ်ၼႃႇ။ ပပ်ႉသၢမ်ၸုမ်းၼႆႉ ပေႃးၽႂ်ဢၢၼ်ႇသၢမ်ပျၢၼ်ႇ တၢင်းႁူႉတၢၼ်ႇၶုၼ်သိၵျႃး ပိူၼ်ႈဝႃႈၼၼ်ၼႃႇ။ ပပ်ႉသၢမ်ၸုမ်းၼႆႉ ပဵၼ်ပပ်ႉဢၼ်ပၼ်တၢင်းႁူႉၵူၼ်းႁဝ်း မေႃယူႇမေႃသဝ်း မေႃလၢတ်ႈမေႃၸႃ မေႃၶိုင်မေႃပွင် မေႃႁဵတ်းမေႃသၢင်ႈ မေႃဢွၼ်ႁူဝ်ၼမ်းၼႃႈ ၵၢၼ်မၢၵ်ႈမီး ၵၢၼ်ယူႇသဝ်း ပၢႆးယူႇလီ ပၢႆးဢုပ်ႉပိူင်ႇၽွင်းငမ်း ၵၢၼ်တူင်ႇဝူင်းၵူၼ်း ၵၢၼ်ၸိူဝ်ႉၶိူဝ်း ၵၢၼ်ၽိင်ႈငႄႈၽိင်ႈထုင်း ၵၢၼ်ၵပ်းသိုပ်ႇၵူၼ်း ၵၢၼ်ၵေႃႇတင်ႈ မုၵ်ႉၸုမ်းလႄႈသင် ၸိူဝ်ႉၸၢတ်ႈဝၢၼ်ႈမိူင်းလႄႈသင် ႁူင်းႁဵၼ်းလႄႈသင် ပေႃႇရိသတ်း ၵုမ်ႇပၼီႇလႄႈသင် တႃႇတေပဵၼ်သထေးလူင် ၸိူဝ်းၼၼ်ႉလႄႈသင် တႃႇတေႁဵတ်းသၢင်ႈၵၢၼ် ၵၢၼ်ယႂ်ႇၵၢၼ်လူင်လႄႈသင် ၵၢၼ်ၵူႈလွင်ႈလွင်ႈ ၼင်ႇႁိုဝ်တေၶိုၼ်ႈယႂ်ႇမႂ်ႇသုင်ၼၼ်ႉ လူဝ်ႇလႆႈဢၢၼ်ႇပပ်ႉသၢမ်ၸုမ်းၶႃႈ။ ပေႃးၶႂ်ႈႁဵတ်းၵၢၼ်ယႂ်ႇၵၢၼ်လူင် ပေႃးၽႂ်ဝႃႇသၼႃႇပႃး ၶႂ်ႈလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်း ၶႂ်ႈဢုပ်ႇၵၢၼ်ယႂ်ႇၵၢၼ်လူင် ၶႂ်ႈဢုပ်ႇၵေႃႈလီ ၶႂ်ႈႁဵတ်းၵေႃႈလီ ဢမ်ႇၶႂ်ႈႁဵတ်းၵေႃႈလီ လူဝ်ႇလႆႈဢၢၼ်ႇၶႃႈ။ ပေႃးဢၢၼ်ႇၼႆ ပေႃးၽႂ်ဢၢၼ်ႇပပ်ႉသၢမ်ၸုမ်းၼႃႇ သၢမ်ပျၢၼ်ႇ တၢင်းႁူႉတၢၼ်ႇၶုၼ်သိၵျႃးၼႆႉ ပိူၼ်ႈဝႃႈၼၼ်ၼႃႇ။ တၢင်းႁူႉၼႆႉ တၢၼ်ႇၶုၼ်သိၵျႃးပဵၼ်ႁိုဝ်ၼႆ ၶုၼ်သိၵျႃးၼႆႉ ႁူႉၵူႈမဵဝ်းၶႃႈၼႃႇ ၸွႆႈလႆႈၵူႈမဵဝ်း။ ၵူၼ်းဢၼ်ဢၢၼ်ႇသၢမ်ၸုမ်းသၢမ်ပျၢၼ်ႇၼႆႉၵေႃႈ မၼ်းႁူႉၵူႈမဵဝ်းၶႃႈ ႁူႉၵူႈမဵဝ်း မၼ်းႁူႉၵူႈမဵဝ်းၶႃႈ။ လွင်ႈႁူႉၼႆႉ ႁူႉၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် သင်ဝႃႈၶႂ်ႈဢၢၼ်ႇပပ်ႉသၢမ်ၸုမ်းၼႆၵေႃႈ မီးၶႃႈၼေႃႈ။ ႁဝ်းၶႃႈပိၼ်ႇၽႃႇသႃႇပဵၼ်လိၵ်ႈတႆးဝႆႉၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမီးသူင်ႇလႆႈၵူႈတီႈၶႃႈ။ ႁဝ်းၶႃႈသူင်ႇပၼ်ၵူႈတီႈ ပေႃးၼႂ်းမိူင်းထႆးၼႆႉၼႃႇ ႁဝ်းသူင်ႇပၼ်လႆႈၵူႈတီႈ။ ယူႇမိူင်းၵွၵ်ႇၵေႃႈလႆႈ ယူႇၵဵင်းမႆႇၵေႃႈလႆႈၼႃႇ။ ပပ်ႉသၢမ်ၸုမ်းၼႆႉ မီးဝႆႉ ၼမ်ႇပၢတ်ႈ 1 ၼမ်ႇပၢတ်ႈ 2 ၼမ်ႇပၢတ်ႈ 3 ၼမ်ႇပၢတ်ႈ 4 ၼမ်ႇပၢတ်ႈ 5 မီးဝႆႉႁႃႈပပ်ႉၼႃႇ။ ပေႃးသိုဝ်ႉၼႆ သိုဝ်ႉတင်းႁႃႈပပ်ႉၼႃႇ ႁႂ်ႈၸေးၸေး။ ယဝ်ႉၵေႃႈ ပေႃးၶႂ်ႈသိုဝ်ႉၽွမ်ႉၵၼ် သိုဝ်ႉၸွမ်းၵၼ် လိၵ်ႈတႆးတင်းလိၵ်ႈထႆးၸွမ်းၵၼ်ၼႆၵေႃႈ ႁဝ်းၶႃႈႁဵတ်းဝႆႉ လိၵ်ႈတႆးတင်းလိၵ်ႈထႆး ႁဵတ်းဝႆႉၸွမ်းၵၼ်။ ၶႂ်ႈဢၢၼ်ႇၸွမ်းၵၼ် ၶႂ်ႈလိၵ်ႈတႆးလိၵ်ႈထႆးၼႆၵေႃႈ ႁဝ်းၶႃႈႁဵတ်းဝႆႉ ၶႅမ်ႉဢႃႉ မီးၸွမ်းၵၼ် ပၼ်ၸွမ်းၵၼ်ၶႃႈၼေႃႈ။ ဢၢၼ်ႇလိၵ်ႈတႆး ဢၢၼ်ႇလိၵ်ႈထႆးၸွမ်းၵၼ် ၸိူင်ႉၼၼ်ၵေႃႈမီး။ ပေႃးဝႃႈၸိုဝ်ႈၼၼ်ႉ ၵႂၢမ်းတႆးပိူၼ်ႈဝႃႈ ဢၼ်တီႈၽူႈဢွၼ်ႁူဝ် ၵႄႈၵႄႈၼႆႉ ၸိုဝ်ႈဝႃႈ လဝ်ႉပီႇၼႃႇ။ ၵေႃႉဢၼ်မီးၸႂ်လီ မီးၸႂ်သမႃႇထိလီ မီးၸႂ်ၵႂၢင်ႈ ၸႂ်ယၢဝ်း ၸႂ်ၼိမ် မီးမဵတ်ႉတႃႇသုင် မီးတြႃးၽဵင်ႇပဵင်းၼၼ်ႉ သမ်ႉၸိုဝ်ႈဝႃႈ ၵူၼ်းဢူးၼႆႉ ၵူၼ်းဢူးၼႃႇ ၵေႃႉၸိုဝ်ႈဝႃႈ ၵူၼ်းဢူးၼႃႇ ၵူၼ်းဢူးၼႆႉၶႃႈ။ ၵူၼ်းဢူးၼႆႉ ပဵၼ်ၵူၼ်းယႂ်ႇယၢဝ်းၶၢဝ်သုင် ၽိဝ်ၼိူဝ်ႉၼႆႉ ၵမ်ႇမိူၼ်ၸိူင်ႉၼင်ႇမၢၵ်ႇၶေႃၶႃႈ။ ပဵၼ်ၵူၼ်းလႅင်ၵမ်ႇ တူဝ်ယႂ်ႇတူဝ်သုင် ပဵၼ်ၵူၼ်း သဵၵ်ႇၶျွင်ႉသဵၵ်ႇၶျႃႇ ပဵၼ်ၵူၼ်းဢသၢင်းဢလၢင်း ပဵၼ်ၵူၼ်းၶိုင်ႇၶိုင်ႇၶမ်ႉၶမ်ႉ ၵမ်းလဵဝ် ပဵၼ်ၵူၼ်းၶိုင်ႇၶမ်ႉ တူဝ်ၶိင်းမၢင်ႇသၢင်ႇ ၶိုင်ႇၶမ်ႉ တူဝ်ၶိင်းသၢင်ႇလၢင်းလီၼႃႇ ၵူၼ်းဢူးၼႆႉၼႃႇ ပဵၼ်ၵူၼ်း ၶူၼ်ႁူဝ်ယၢဝ်း ၼူတ်ႇယၢဝ်း ဝႂ်ႁူယၢဝ်း တူဝ်သုင်ၼေႃႈ။ ၵမ်းၼႆႉ လဝ်ႈပီႇသမ်ႉ ပဵၼ်ၵူၼ်းႁၢင်ႈလီၼႃႇ ပဵၼ်ၵူၼ်းႁၢင်ႈလီ ဝႂ်ႁူယၢဝ်း ၽၢင်ႁၢင်ႈ သဵၵ်ႇၶျႃႇ ၶႅမ်ႉလႅပ်ႈၼႃႇ ပဵၼ်ၵူၼ်း ၽႂ်ႁၼ်ၵေႃႈဢၢမ်းၼႃႇ လဝ်ႈပီႇၼႆႉ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးမဵတ်ႉတႃႇသုင် ပဵၼ်ၵူၼ်းမီးၸႂ်မဵတ်ႉတႃႇသုင် ပဵၼ်ၵူၼ်းမေႃ ပူၵ်းပွင် မေႃသၢင်ႈပႃႇရမီႇၼႃႇ မေႃဢုပ်ႉပိူင်ႇ ပေႃႈၽႃႉမႄႈမိူင်း ပေႃႈၽႃႉမႄႈမိူင်း ပေႃႈမႄႈၵူၼ်းမိူင်းၵေႃႈ မေႃၵပ်းသိုပ်ႇၶဝ်ႈဢွၵ်ႇၵၼ် မေႃႁၵ်ႉ မေႃဢီးလူပိူၼ်ႈ မေႃၸွႆႈထႅမ်ပိူၼ်ႈ ၼၼ်ႉပိူၼ်ႈႁွင်ႉလဝ်ႈပီႇ။ ၵေႃႉသမ်ႉပဵၼ်ၵူၼ်းလႅတ်း ၵူၼ်းလၵ်း ၵူၼ်းဝႆးၼႃႇ ၵူၼ်းႁႅင်းယႂ်ႇ ၼၼ်ႉသမ်ႉၸိုဝ်ႈဝႃႈ တဵဝ်းႁုၺ်ၼႃႇ။ ၶဝ်သၢမ်ၵေႃႉၼႆႉပဵၼ် တင်ႈၶိုၼ်ႈမႃးပဵၼ် ပိူၼ်ႈဝႃႈ သၢမ်ၵေႃႉၼႃႇ။ သၢမ်ၵေႃႉၼႆႉ ၵိူတ်ႇၵေႃႉမိူင်းၵေႃႉဢိူင်ႇ ၵူၺ်းၵႃႈ မႃးပဵၼ်ပီႈၼွင်ႉၵၼ် မႃးၵိၼ်ၼမ်ႉသဵတ်ႈၸႃႇႁႂ်ႈလႆႈဝႃႈ ႁဝ်းပဵၼ်ပီႈၼွင်ႉၵၼ် ႁဝ်းၶႃႈတေၸွႆႈၵၼ်ႁဵတ်းၵၢၼ်ယႂ်ႇၵၢၼ်လူင် ႁဝ်းၶႃႈတေႁၵ်ႉၵၼ် တေႃႇၸူဝ်ႈဢသၢၵ်ႈၼႃႇ ႁဝ်းတေႁၵ်ႉၵၼ် တေႃႇၸူဝ်ႈတေႃႇပၢၼ် ႁဝ်းတေၶိုၼ်ႈၸဝ်ႈဝၢၼ်ႈၸဝ်ႈမိူင်း တိူင်ႇၽႃႉဝၢၼ်ႈၽီ ၸဝ်ႈလီၽီမျၢတ်ႈ ၸဝ်ႈၼမ်ႉၸဝ်ႈလိၼ် ၸဝ်ႈဝၢၼ်ႈၸဝ်ႈမိူင်း ၶႅၼ်းတေႃႈပဵၼ် ႁပ်ႉႁူႉ ပဵၼ်သၢၵ်ႈသေႇ လၵ်းထၢၼ် ပဵၼ်ႁဝ်းၶႃႈ ယွၼ်းႁႂ်ႈပဵၼ်ပီႈၼွင်ႉၵၼ်။ ႁဝ်းၶႃႈသမ်ႉပေႃးဝႃႈ ဢမ်ႇလႆႈၵိူတ်ႇဝၼ်းလဵဝ်ၵၼ် ၵေႃႈယွၼ်းႁႂ်ႈလႆႈတၢႆဝၼ်းလဵဝ်ၵၼ်။ ပေႃးဝႃႈတၢႆၼႆ ႁႂ်ႈလႆႈတၢႆၽွမ်ႉၵၼ်၊ မိူဝ်ႈၵိူတ်ႇၼႆ ၵိူတ်ႇၵေႃႉဝၼ်းဝၼ်း။ ပိၵ်ႉသမ်ႉဝႃႈ ႁဝ်းဢမ်ႇလႆႈၵိူတ်ႇဝၼ်းလဵဝ်ၵၼ်ၵေႃႈ ႁႂ်ႈလႆႈတၢႆဝၼ်းလဵဝ်ၵၼ်ၼႆ ၶဝ်ႁၵ်ႉၵၼ်ၼႃႇ။ ၶဝ်သၢမ်ၵေႃႉၼႆႉ ႁၵ်ႉၵၼ်ၼႃႇ။ ၶဝ်မႃးၵိၼ်ၼမ်ႉသဵတ်ႈၸႃႇ တီႈၸဝ်ႈဝၢၼ်ႈၸဝ်ႈမိူင်းႁေ ပဵၼ်ပီႈၼွင်ႉၵၼ်ၼႃႇ။ ႁဵတ်းၵၢၼ်ဝၢၼ်ႈၵၢၼ်မိူင်း ႁဵတ်းၵၢၼ်ၸိူဝ်ႉၵၢၼ်ၶိူဝ်း ႁဵတ်းၵၢၼ် တိုၵ်းမိူင်းၶႄႇ မိူဝ်ႈၵူႈပွၵ်ႈၼၼ်ႉၵႃႈ မိူင်းၶႄႇၼၼ်ႉၼႃႇ တႆးတင်းၶႄႇၵေႃႈတိုၵ်းၵၼ် ၵူႈပွၵ်ႈၼၼ်ႉၼႃႇ၊ ၶႄႇတင်းၶႄႇၵေႃႈတိုၵ်းၵၼ်ၼႃႇ ၵူႈပွၵ်ႈ ၶႄႇၵေႃႈတိုၵ်းၵၼ်မႃး 500 ပီ။ ၵမ်းၼၼ်ႉ သမ်ႉမီးထႅင်ႈၵေႃႉၼႃႇ ၵူၼ်းၵေႃႉၼၼ်ႉသမ်ႉ ပဵၼ်ၵူၼ်းလႅတ်းၼႃႇ ပဵၼ်ၵူၼ်းလႅတ်း ပဵၼ်ၵူၼ်းမီးသတိၼႃႇ မီးသတိတႃႇသေႇ။ ဢၼ်ၼၼ်ႉ ၼၢမ်းၸိုဝ်ႈဝႃႈ ၸူဝ်းသူဝ်။ ၸူဝ်းသူဝ်ၼႆႉ ပဵၼ်ၵူၼ်းမီးသတိတႃႇသေႇၼႃႇ။ မၼ်းလၢတ်ႈဝႃႈ ၵူၼ်းၼႂ်းၵမ်ႇၽႃႇၼႆႉ ၵဝ်တေတႅပ်းပႅတ်ႈလႆႈတင်းမူတ်းၵူႈၵေႃႉ ပေႃးၽႂ်ဢမ်ႇၸွမ်းလူမ်းၵဝ်ၼႃႇ၊ ပေႃးၽႂ်ဢမ်ႇၸွမ်းလူမ်းၵဝ် ပေႃးၽႂ်ဢမ်ႇႁဵတ်းၸွမ်းၵဝ် ပေႃးၽႂ်ဢမ်ႇၸွမ်းတၢင်းလူဝ်ႇၵဝ် ပေႃးၽႂ်ဢမ်ႇႁဵတ်းၸွမ်းလူမ်းၵဝ်ၼႆ ၵဝ်တႅပ်းပႅတ်ႈလႆႈၵူႈၵေႃႉ ဢိူဝ်ႈ ၼႆ မၼ်းယုၵ်ႉလႅဝ်းၶိုၼ်ႈၽႃႉ လၢတ်ႈၸိူင်ႉၼၼ်ၼႃႇ။ ဢၼ်ၼႆႉၸိုဝ်ႈၸေႃးသေႃး။ ၸေႃးသေႃးၼႆႉ မၼ်းၶိုၼ်းလၢတ်ႈဝႃႈ ၶေႃႈထီႉသွင်ဝႃႈ ၵူၺ်းၵႃႈတူဝ်ၵဝ်ၼႆႉ တိုၼ်းဢမ်ႇယုမ်ႇၽႂ် တိုၼ်းဢမ်ႇဝႆႉၸႂ်ၽႂ်၊ တႃႇတူဝ်ၵဝ် တႃႇဢသၢၵ်ႈၵဝ်ၼႆႉ ဢမ်ႇပၼ်ၽႂ်မႃးတိူဝ်ႉလႆႈ။ ၼႆႉပဵၼ်ၵႂၢမ်းၸၢႆးၸေႃးသေႃးၼႃႇ။ ၸေႃးသေႃးပဵၼ်ၵူၼ်းလၢတ်ႈ။ ၸေႃးသေႃးၵေႃႈသမ်ႉပဵၼ်ၵူၼ်းမီးသတိ လႄႈၵေႃႈႁဵတ်းသိုဝ်ႈၼႃႈတၼ်းတႃ ၵႃႈၼင်ႇဢၼ်မၼ်းဝူၼ်ႉဢွၵ်ႇမႃးဝႃႈ လူဝ်ႇလႆႈႁဵတ်းၼႆၵေႃႈ မၼ်းႁဵတ်းၼႃႇ။ ၵူၺ်းၵႃႈ ၸေႃးသေႃးၼႆႉ မၼ်းသမ်ႉ ဢဝ်ၵူၼ်းမီးတၢင်းႁူႉၼႆႉ ပဵၼ် 2000 3000 မႃးလဵင်ႉဝႆႉ။ ပေႃးၽႂ်မီးတၢင်းႁူႉၼႆ ၵေႃႈဢဝ်မႃးလဵင်ႉဝႆႉ ၵေႃႈဢဝ်မႃးလဵင်ႉၶဝ်ႈဝႆႉၼႃႇ။ ဢုပ်ႇဝႃႈတေလႆႈႁဵတ်းႁိုဝ် ဢုပ်ႇမၼ်းတေလႆႈႁဵတ်းႁိုဝ် တိူင်ႇပၢင်ႇမၼ်း ဢုပ်ႇဢူဝ်းမၼ်းၼႃႇ ဢုပ်ႇဢူဝ်းမၼ်း တိူင်ႇပၢင်ႇမၼ်းဝႃႈ တေလႆႈႁဵတ်းႁိုဝ်ၼႆ မၼ်းၵေႃႈထၢမ်ပိူၼ်ႈ ထၢမ်ၵူၼ်းမီးတၢင်းႁူႉ။ ပေႃးထၢမ်ယဝ်ႉၼႆ မၼ်းၵေႃႈဝူၼ်ႉတူၺ်း ၸွင်ႇၸႂ်ႈႁႃႉဢေႈ ၸွင်ႇမီးၽွၼ်းလီႁႃႉဢေႈၼႆ တွင်းတေပဵၼ်လႆႈႁႃႉဢေႈၼႆ ပဵၼ်လႆႈၶၢဝ်းပွတ်းႁႃႉ ပဵၼ်လႆႈၶၢဝ်းယၢဝ်း မီးၽွၼ်းလီၶၢဝ်းယၢဝ်းႁႃႉ မီးၽွၼ်းလီၶၢဝ်းပွတ်း မီးဢၵျူဝ်းၸိူင်ႉႁိုဝ်ဢေႈၼႆ မၼ်းၵေႃႈထတ်းသၢင်တူၺ်းႁင်းၵူၺ်းမၼ်း။ ဢၼ်ၼၼ်ႉၵေႃႈ ပဵၼ်ၵူၼ်းၵေႃႉၼိုင်ႈ ၼႂ်းပိုၼ်းမိူင်းၶႄႇၼၼ်ႉ ဢၼ်ၼႂ်းလွင်ႈသၢမ်ၸုမ်းၼၼ်ႉ ပဵၼ်ၵူၼ်းၸိုဝ်ႈသဵင်လင်ၵေႃႉၼိုင်ႈ။ ၼၼ်ႉတႄႉ ပဵၼ်လၢႆးႁဵတ်းလၢႆးသၢင်ႈ ပိူၼ်ႈၵေႃႈဢမ်ႇယုၵ်ႉယွင်ႈမၼ်း ပိူၼ်ႈၵေႃႈဢမ်ႇဢဝ်ၵုင်ႇဢဝ်မုၼ်မၼ်း မၼ်းၵေႃႈႁဵတ်းၵႂႃႇၸွမ်းၼင်ႇတၢင်းလူဝ်ႇမၼ်းၼၼ်ႉၼႃႇ။ ပေႃးထိုင်တၢႆၼႆၵေႃႈ မၼ်းၵေႃႈၽိတ်းၽီႁႂ်ႈတၢႆ၊ မၼ်းၵေႃႈၽၼ်းတူၼ်ႈမႆႉၼႃႇ၊ ၽီတူၼ်ႈမႆႉႁဵတ်းမၼ်းတၢႆ မၼ်းၵေႃႈတၢႆၼႃႇ။ ၸေႃးၸေႃးလႆႈတၢႆ ဢမ်ႇလႆႈတၢႆလီၼႃႇ။ ၵွပ်ႈပိူဝ်ႈႁဵတ်းၵႃႈဝႃႈၵႃႈပဵၼ်ၼၼ်ႉၼႃႇၼေႃႈ။ ၼႆႉမီးၼႂ်းပိုၼ်းသၢမ်ၸုမ်း။ ႁဝ်းၶႃႈမႃးတူၺ်းတူဝ်ၼပ်ႉၼၼ်ႉ ႁဝ်းၶႃႈဢဝ်မႃးတႅမ်ႈဝႆႉ 399 ၼႆၵေႃႈ မၼ်းပွင်ႇဝႃႈတူဝ်ၼပ်ႉ လွင်ႈႁဵတ်းၵၢၼ်ပုၼ်ႈတႃႇဢွင်ႇပေႉၼႃႇ။ ၸိူင်ႉႁိုဝ်ၵေႃႈလီဢႃႉ ပေႃးမီး 6399 ၼႆႉ မုင်ႈမွင်းၼႂ်းၸႂ်ၸဝ်ႈၵဝ်ႇ၊ ယိူင်းဢၢၼ်းၼႂ်းၸႂ်ၸဝ်ႈၵဝ်ႇ၊ ၶိုင်ပွင်ၼႂ်းၸႂ်ၸဝ်ႈၵဝ်ႇ၊ သၢမ်မဵဝ်းၼႆႉ မီးယူႇၼႂ်းၸႂ်ၵူၼ်းၵေႃႉၼၼ်ႉတႃႇသေႇ။ ပေႃးဝႃႈၵူၼ်းၸႂ်ႉမၢႆၸၢၵ်ႈလၢတ်ႈ 6399 ၼၼ်ႉၼႃႇ၊ 6399 ၼႆႉ မၼ်းမီးဝႆႉသၢမ်လွင်ႈၼႆႉ မီးဝႆႉၼႂ်းၸႂ်မၼ်းတႃႇသေႇၼႃႇ။ မၼ်းဢဵၼ်းဢၢၼ်းတႃႇဢွင်ႇပေႉပိူၼ်ႈတႃႇသေႇ၊ မၼ်းမုင်ႈမွင်းတႃႇလႆႈဢွင်ႇပေႉတႃႇသေႇ၊ မၼ်းၶပ်းၶိုင် တႃႇတေလႆႈဢွင်ႇပေႉတႃႇသေႇ ၼၼ်ႉၼႃႇ 6399။ ပေႃးမီး 6399 ၼႆႉ မၼ်းလူဝ်ႇလႆႈၶႅမ်ႉၼႆႉ မၼ်းလူဝ်ႇမီး 159 ၸွမ်းဢေႃႈၼႃႇ။ 6399 159 ၼႆႉ မၼ်းလူဝ်ႇလႆႈၸွမ်းၵၼ်ၼႃႇ။ ပေႃးႁဝ်းၶႃႈႁႂ်ႈယူႇၸွမ်းၵၼ်ၶႃႈ ႁႂ်ႈယူႇထႅဝ်လဵဝ်ၵၼ် ႁႂ်ႈယူႇၸပ်းၵၼ်ၼႃႇ 6399 159။ ပေႃးၸိူင်ႉၼၼ် ၸင်ႇၵွႆႈ ၵိုင်ႇတၢင်းပဵၼ်ၽူႈဢွၼ်ႁူဝ် ၵိုင်ႇတၢင်းပဵၼ်ၽူႈၼမ်း ၵိုင်ႇတၢင်းပဵၼ်ၵူၼ်းဢဵၼ်းဢၢၼ်း ႁဵတ်းၵၢၼ်ယႂ်ႇၵၢၼ်လူင် သၢင်ႈပႃႇရမီႇ ႁႂ်ႈမီးပႃႇရမီႇ မီးဢမ်းၼၢတ်ႈ ႁႂ်ႈဢွင်ႇမႅင်ႇ ငၢႆႈငၢႆႈလီလီ ႁႂ်ႈမီးၸိုဝ်ႈသဵင်လီ ၵိုၵ်းပိုၼ်း ပီယၢဝ်းၶၢဝ်းႁိုင်ၼႆႉ ပေႃးၽႂ်ပဵၼ်ၵူၼ်းၵျႃႉတႄႉ ပေႃးၽႂ်ပဵၼ်ၵူၼ်းမီးၼမ်ႉၵတ်ႉတႄႉ ပေႃးၽႂ်မီးတၢင်းမုင်ႈမွင်းတႄႉ ပေႃးၽႂ်မီးတၢင်းယိူင်းဢၢၼ်းတႄႉ ပေႃးၽႂ်မီးတၢင်းၶတ်းၸႂ် တႃႇတေႁဵတ်းတႄႉ တႃႇတေမၢင်တႄႉ တႃႇတေဢဝ်တႄႉ ၵၢၼ်ဝၢၼ်ႈၵၢၼ်မိူင်းၼႆႉ သူၸဝ်ႈသိုဝ်ႉႁႂ်ႈလႆႈဢႃႉ ဢၼ်ၶႃႈဢွၵ်ႇမႃးလၢတ်ႈၼႆႉ 6399159 သိုဝ်ႉႁႂ်ႈၸႂ်ႉဝႆႉၶႃႈလႃႈ။ ၵႃႈႁိုဝ်ၵေႃႈသိုဝ်ႉၼႃႇ၊ 3 လၢၼ်ႉၵေႃႈသိုဝ်ႉၼႃႇ၊ 3 လၢၼ်ႉၵေႃႈသိုဝ်ႉ၊ လၢၼ်ႉၼိုင်ႈၵေႃႈသိုဝ်ႉ၊ 3 လၢၼ်ႉၵေႃႈသိုဝ်ႉၼႃႇ၊ လၢႆလၢၼ်ႉၵေႃႈသိုဝ်ႉၵႃႈ သိုဝ်ႉယဝ်ႉၵေႃႈ မၼ်းတိုၼ်းဢွင်ႇမႅင်ႇ ၽႅၼ်ႇလိၼ်ဝၢၼ်ႈမိူင်း မၼ်းမီးပႃႇရမီႇ ပေႃႈၽႃႉမႄႈမိူင်း ၵူၼ်းၼႂ်းၼၼ်ႉ မၼ်းမီးသူႇတေႃႇၵွင်း မၼ်းမီးၵူၼ်းလီ မၼ်းမီးၵူၼ်းမီးၵုသူဝ်ႇၵၢမ်ႇၼႃႇ ႁဝ်းၶႃႈဢမ်ႇႁူႉၼႃႇ။ တႃႇတေဢုပ်ႉပိူင်ႇလႆႈ ပေႃႈၽႃႉမႄႈမိူင်း တႃႇတေဢုပ်ႉပိူင်ႇလႆႈဝၢၼ်ႈမိူင်း တႃႇတေဢုပ်ႉလႆႈၽႅၼ်ႇလိၼ်ၼၼ်ႉ လူဝ်ႇလႆႈမီးပႃႇရမီႇၼႃႇ လူဝ်ႇလႆႈၵေႃႇသၢင်ႈပႃႇရမီႇ လူဝ်ႇလႆႈသၢင်ႈပႃႇရမီႇ။ ၵၢၼ်သၢင်ႈပႃႇရမီႇၼၼ်ႉ မၼ်းမီးလၢႆပၢႆးၼႃႇ ပၢႆးဢုပ်ႇ ပၢႆးလၢတ်ႈၼႃႇ ႁႂ်ႈပိူၼ်ႈႁၼ် ႁႂ်ႈပိူၼ်ႈဝၢင်းၸႂ်ဝႆႉၸႂ်ၼႃႇ။ ပေႃးပိူၼ်ႈႁဵတ်းၵၢၼ်လူႇၵၢၼ်တၢၼ်း ႁဝ်းလူဝ်ႇလႆႈသၢင်ႈဢၼ်ယႂ်ႇဢၼ်လူင် မိူၼ်ၼင်ႇႁဵတ်းၽြႃးလူင် မိူၼ်ၼင်ႇႁဵတ်းၵွင်းမူးလူင် မိူၼ်ၼင်ႇႁဵတ်းၵျွင်းလူင် မိူၼ်ၼင်ႇ ၶၢမ်ႇသၢင်ႇ 1000 ၶၢမ်ႇၸၢင်ႉ 1000 လွင်ႈလူႇယႂ်ႇတၢၼ်းလူင် ၸၢင်ႉႁဵင် မႃႉႁဵင် ဝူဝ်းႁဵင် ၵႂၢႆးႁဵင် လႆႈလူႇလႆႈတၢၼ်း ၸၢၵ်ႈၵႃႈၸိူဝ်းၼၼ်ႉ ပိူၼ်ႈႁွင်ႉဝႃႈ သၢင်ႈပႃႇရမီႇ မိူၼ်ၵၼ်ၶႃႈ။ သၢင်ႈပႃႇရမီႇ မၼ်းတွင်ႈသၢင်ႈၵူႈပၢႆးပၢႆး။ ပေႃးလႆႈသၢင်ႈယဝ်ႉၼႆ ပႃႇရမီႇၼၼ်ႉ ၸင်ႇၵွႆႈမႃးၵိူတ်ႇၶိုၼ်ႈ။ ပေႃးၵိူတ်ႇၶိုၼ်ႈယဝ်ႉၼႆ ၵိူတ်ႇၼႂ်းပွင်ႇၸိူင်ႉႁိုဝ်ၼႆ မိူၼ်ၸိူင်ႉလုၵ်ႈဢွၼ်ႇၵိူတ်ႇမႃးၼၼ်ႉၼႃႇၼေႃႈ။ လုၵ်ႈဢွၼ်ႇၵိူတ်ႇမႃးၼၼ်ႉၼႃႇ မႃးပဵၼ်ၵူၼ်း။ ပႃႇရမီႇၼႆႉၵေႃႈ လႆႈၵိူတ်ႇမႃးၼႂ်းၵုသူဝ်ႇၼႃႇ။ မၼ်းမီးမႃး ဢၵျူဝ်းမႃးထိုင်တူဝ်ႁဝ်းၼၼ်ႉ ပိူၼ်ႈႁွင်ႉဝႃႈ ပႃႇရမီႇ ၵိူတ်ႇၶိုၼ်ႈမႃး မႃးထိုင်တူဝ်ၶိင်းႁဝ်းၼႃႇ။ ႁဝ်းလူဝ်ႇလႆႈသၢင်ႈပႃႇရမီႇ။ သင်ဝႃႈႁဝ်းပဵၼ်ၵူၼ်းႁႃငိုၼ်းၼႆၸမ်ႉၼႃႇ၊ ပေႃးႁဝ်းပဵၼ်ၵူၼ်းႁႃငိုၼ်း ႁဝ်းၶႂ်ႈပဵၼ်သထေးၼႃႇ၊ ႁဝ်းၶႂ်ႈပွၵ်ႈထီႇၼႆၵေႃႈ ႁဝ်းလူဝ်ႇလႆႈမီးဢၼ်ၼႆႉၶႃႈ။ 6399 ၼႆႉ မိူၼ်ၵၼ်ၶႃႈၼႃႇ၊ 6399 ဢၼ်ၼႆႉၵေႃႈ ၸမ်ပဵၼ်ပုၼ်ႈတႃႇၵူၼ်းႁႃငိုၼ်းၶဝ်ၵေႃႈ ၵႆႉတိူဝ်ႉထီႇ ၵႆႉပွၵ်ႈထီႇၼႃႇ၊ ၵႆႉတိူဝ်ႉထီႇ ၵႆႉပွၵ်ႈထီႇ။ မၼ်းလႆႈပဵၼ်ပွၵ်ႈပဵၼ်ပွၵ်ႈဢႃႉ၊ မၼ်းဢမ်ႇၸႂ်ႈဝႃႈတိူဝ်ႉၵူႈပွၵ်ႈမၼ်းၼႃႇ၊ မၼ်းဢမ်ႇၸႂ်ႈဝႃႈတိူဝ်ႉၵူႈပၢတ်ႈၼၼ်ႉၵေႃႈ လႆႈပဵၼ်ပၢတ်ႈ၊ မၢင်ပၢတ်ႈၵေႃႈလႆႈ မၢင်ပၢတ်ႈၵေႃႈဢမ်ႇလႆႈၼႃႇ။ ၵူၺ်းၵႃႈမၼ်းၵႆႉတိူဝ်ႉၼႃႇ၊ မၼ်းၵႆႉတိူဝ်ႉ ၵႆႉတိူဝ်ႉထီႇၼႃႇ၊ ၵႆႉတိူဝ်ႉ ၵႆႉပွၵ်ႈထီႇၼႃႇ။ ပေႃးမီးၸိူင်ႉၼႆ ႁဝ်းၶႃႈဝႃႈ 6399 ၼႆႉတႄႉ လွင်ႈဢွင်ႇပေႉ လွင်ႈႁဵတ်းသင်ၵေႃႈပေႉပိူၼ်ႈၼႃႇ၊ ပဵၼ်ၵူၼ်းမီးၸိုဝ်ႈသဵင်လင် မီးပၢႆးဝူၼ်ႉ ၼမ်ႉၸႂ် မုင်ႈမွင်း ယိူင်းဢၢၼ်း ႁဵတ်းသၢင်ႈ သၢမ်မဵဝ်းၼႆႉ လွင်ႈဢွင်ႇပေႉၼၼ်ႉ မီးယူႇၼႂ်းၸႂ်ၵူၼ်းၵေႃႉၼၼ်ႉတႃႇသေႇၶႃႈ။ ၵူၼ်းၼၼ်ႉၸႂ်ႉ ၵူၼ်းဢၼ်မီးၼမ်ႇပၢတ်ႈၽူင်း 6399 ၼႆႉ တၢင်းၼႂ်းၸႂ်ၵူၼ်းၵေႃႉၼၼ်ႉၼႆႉ မၼ်းမီးဝႆႉသၢမ်မဵဝ်းၼႆႉ တႃႇသေႇၶႃႈ။ မုင်ႈမွင်း တႃႇတေလႆႈဢွင်ႇပေႉ၊ ယိူင်းဢၢၼ်း တႃႇတေလႆႈဢွင်ႇပေႉ၊ ၶိုင်ပွင် တႃႇတေလႆႈဢွင်ႇပေႉ။ မၼ်းမုင်ႈမွင်းၸိူဝ်းၼႆႉ သၢမ်မဵဝ်းၼႆႉ မၼ်းမီးယူႇၼႂ်းၸႂ်ၶႃႈၼႃႇ။ ပေႃးဝႃႈမီး 6399 ၼႆႉ ၵူၼ်းၵေႃႉၼၼ်ႉၼႆႉ ၼႂ်းၸႂ်မီးဝႆႉၸိူင်ႉၼၼ်ၶႃႈ။ ၼႆႉႁဝ်းၶႃႈဢွၵ်ႇမႃးလၢတ်ႈၼႄႁႂ်ႈ ၽႂ်လႂ်ၸၢင်ႈလႆႈသိုဝ်ႉလႆႈၼႆၵေႃႈ သိုဝ်ႉၸႂ်ႉၶႃႈၼေႃႈ။ မၼ်းပဵၼ်လွင်ႈလီၶႃႈ။ ပဵၼ်လွင်ႈလီၼေႃႈ။ တႃႇႁႃငိုၼ်းၵေႃႈလႆႈလီယူႇ၊ တႃႇႁဵတ်းသၢင်ႈၵၢၼ်ယႂ်ႇၵၢၼ်လူင်ၵေႃႈလႆႈလီယူႇၼႃႇ။ ၵူၺ်းၵႃႈ ပေႃးႁဵတ်းၵၢၼ်ယႂ်ႇၵၢၼ်လူင် ပေႃးၼႆတႄႉ မၼ်းလူဝ်ႇလႆႈမီးထႅင်ႈ 6399159 ၼႃႇ လူဝ်ႇၸွမ်းၵၼ်ၶႃႈ။ 6399159 လူဝ်ႇလႆႈၸပ်းၵၼ်ၶႃႈ။ ပေႃးတေႁဵတ်းၵၢၼ်ယႂ်ႇၵၢၼ်လူင် ၵၢၼ်ဢုပ်ႉ ၽႅၼ်ႇလိၼ်ဝၢၼ်ႈမိူင်း ၵၢၼ်ဢဝ်ၶိုၼ်းဝၢၼ်ႈမိူင်း ၸိူဝ်းၼၼ်ႉတႄႉၼႃႇ။ ပေႃးဢၼ်သူၸဝ်ႈပဵၼ်ၵူၼ်းၽူႈၼမ်း ၽူႈဢွၼ်ႁူဝ်ၼၼ်ႉ လူဝ်ႇလႆႈၸႂ်ႉ 6399159 ၶႃႈၼႃႇ။ ၵမ်းၼႆႉ ၶႃႈမႃးတူၺ်းထႅင်ႈ ၸုမ်းလႂ်သမ်ႉမီးထႅင်ႈ မီးပႃႇရမီႇ မီးဢမ်းၼၢတ်ႈ မီးလႂ်ထႅင်ႈၼႆ ႁဝ်းၶႃႈၼႄထႅင်ႈၼေႃႈ ၼႃႇ။ ႁဝ်းၶႃႈၼႄၶိုၼ်ႈမႃးထႅင်ႈၵမ်းၼႆႉ ၼႆႉၶႃႈ။ ဢၼ်ၼႆႉသမ်ႉ ႁဝ်းၶႃႈမႃးၼႄ ႁႂ်ႈပေႃႈမႄႈပီႈၼွင်ႉၶဝ်လႆႈႁူႉဝႃႈ ပႃႇရမီႇ ဢမ်းၼၢတ်ႈ ဢၼ်ၼႆႉသမ်ႉပဵၼ် ပႃႇရမီႇ ဢမ်းၼၢတ်ႈ လွင်ႈလီႁၵ်ႉလီပႅင်းၼႃႇ လွင်ႈလီႁၵ်ႉလီပႅင်း။ သီႇ မေႃဢုပ်ႇမေႃလၢတ်ႈ၊ သွင် မေႃတွင်း မီးငိုၼ်း တၢင်းႁၵ်ႉလီ မဵတ်ႉတႃႇလီ။ 28 ပဵၼ်ၵူၼ်းၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း မီးဢၵျၢမ်ႇယႂ်ႇၼႃႇ ပဵၼ်ၵူၼ်းဢၵျၢမ်ႇယႂ်ႇ ဢၵျၢမ်ႇယႂ်ႇၼႃႇ 28 ၼႆႉၼႃႇ။ မိူၼ်ႁိုဝ် ဢၵျၢမ်ႇၼႆႉ မိူၼ်ၼမ်ႉပၢင်ႇလၢႆႇၼႆႉ တၢင်းၵႂၢင်ႈၼႃႇ တၢင်းၵႂၢင်ႈ မိူၼ်ၼမ်ႉပၢင်ႇလၢႆႇ ပဵၼ်ၵူၼ်းဢၵျၢမ်ႇယႂ်ႇၼႃႇ။ 89 သမ်ႉပဵၼ်ပႃႇရမီႇၼႃႇ 89 ၼႆႉပဵၼ်ပႃႇရမီႇ မီးပႃႇရမီႇ မီးဢမ်းၼၢတ်ႈၼႃႇ။ ပေႃးႁဝ်းမႃးတူၺ်းတူဝ်ၼပ်ႉ 4289 ၼႆႉ ၵူၼ်းၵေႃႉဢၼ်ၸႂ်ႉမၢႆၽူင်း 4289 ၼႆႉ ပေႃးလွမ်တူၺ်းမၼ်းၼႆႉ လီႁၵ်ႉဝႆႉဢႃႈ လီႁၵ်ႉဝႆႉတႃႇသေႇၶႃႈ။ မဵတ်ႉတႃႇလီၼႃႇ လီႁၵ်ႉ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းၶႂ်ႈ ၽႂ်ၵေႃႈၶႂ်ႈဢုပ်ႇ ၽႂ်ၵေႃႈၶႂ်ႈလၢတ်ႈတေႃႇ ၽႂ်ၵေႃႈၶႂ်ႈယူႇၸမ်ၼႃႇ ၽႂ်ၵေႃႈၶႂ်ႈယူႇၸွမ်း ၵွပ်ႈပိူဝ်ႈႁဵတ်းသင်လႄႈ ၶႂ်ႈယူႇၸွမ်းၼႆ 4224 ၼႆႉ လၵ်းလႅမ် လီႁၵ်ႉ ပဵၼ်ၵူၼ်းမီးငိုၼ်းၼႃႇ လၵ်းလႅမ် လီႁၵ်ႉ ပဵၼ်ၵူၼ်းမီးငိုၼ်း ယဝ်ႉၵေႃႈ မေႃလၢတ်ႈမေႃၸႃၼႃႇ 4224 ၼႆႉ မေႃလၢတ်ႈၼႃႇ မေႃဢုပ်ႇမေႃလၢတ်ႈၼႃႇ 4224 ၼႆႉၼႃႇ ဢၼ်ၼႆႉပဵၼ်ထႅင်ႈၵူႈ။ ၵမ်းၼႆႉသမ်ႉ 28 ၼႆႉသမ်ႉပဵၼ် ၸႂ်ၵႂၢင်ႈၼႃႇ ပဵၼ်ၵူၼ်းၸႂ်ၵႂၢင်ႈ တၢင်းဝူၼ်ႉၵႂၢင်ႈ တၢင်းယိူင်းဢၢၼ်းယႂ်ႇ တၢင်းယိူင်းဢၢၼ်းသုင် ၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း မိူၼ်ၼင်ႇၼမ်ႉပၢင်ႇလၢႆႇၼႃႇ။ ၵမ်းၼႆႉ 89 သမ်ႉ မီးပႃႇရမီႇ မီးဢမ်းၼၢတ်ႈၼႃႇ မီးပႃႇရမီႇ မီးဢမ်းၼၢတ်ႈ။ 289 သမ်ႉပဵၼ် ၵူၼ်းမီးငိုၼ်းၼမ် ပဵၼ်သထေးၼႃႇ။ ၼႂ်းၵႂၢမ်းမၢႆ ၼႂ်းတီႈပွင်ႇ ၼႂ်းဢထိပ်ႉပႄႇ တီႈႁဝ်းၶႃႈလၢတ်ႈမႃးၼႆႉ မၼ်းမီးတဵမ်ထူၼ်ႈဝႆႉၵူႈမဵဝ်းၶႃႈ။ ပေႃးဝႃႈၽႂ်ၸႂ်ႉ 4289 ၸႂ်ႉလႆႈၵူႈၵေႃႉၶႃႈ။ ဢၼ်ၼႆႉတႄႉ လုၵ်ႈဢွၼ်ႇ ၵူၼ်းလူင် ၽူႈယိင်း ၽူႈၸၢႆး ၸႂ်ႉလႆႈၼင်ႇၵၼ်ၼႃႇ။ ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် ၸဝ်ႈသိုၵ်းၸဝ်ႈႁၢၼ် ပဵၼ်ၵူၼ်းၵႃႉ ပဵၼ်ၽၢႆႇႁူမ်ႇလူမ်ႈၼႃႇ ၸႂ်ႉလႆႈၵူႈမဵဝ်း ၵူႈသႅၼ်းသႅၼ်းၼႃႇ။ မုၼ်ၸဝ်ႈၶဝ်ၵေႃႈၸႂ်ႉလႆႈ။ ပေႃးမုၼ်ၸဝ်ႈၸႂ်ႉၼႆၵေႃႈ ပိူၼ်ႈတေဝႃႈ ဢိူဝ်ႈ လီႁၵ်ႉၼႃႇ မုၼ်ၸဝ်ႈၼႆႉ လီႁၵ်ႉ။ ယဝ်ႉၵေႃႈ ၽႂ်ၵေႃႈၶႂ်ႈၵႂႃႇလွင်းသွမ်း ၽႂ်ၵေႃႈၶႂ်ႈၵႂႃႇလူႇၵႂႃႇတၢၼ်း။ ပေႃးဝႃႈ 4224 ၼႆႉ လီႁၵ်ႉ လၵ်းလႅမ် မဵတ်ႉတႃႇလီ။ 289 သမ်ႉပဵၼ်ၵူၼ်းမီးငိုၼ်းၼမ် ၵႃးၵေႃႈမီး ငိုၼ်းၶမ်းၵေႃႈမီး မဵတ်ႉတႃႇၵေႃႈမီး ၵုသူဝ်ႇၵၢမ်ႇၵေႃႈလီၼႃႇ။ 8998 ၼႆႉ ပိူၼ်ႈဝႃႈ ၵုသူဝ်ႇၵၢမ်ႇလီၼၼ်ႉၼႃႇ ပႃႇရမီႇ ဢမ်းၼၢတ်ႈၼႆႉ ပဵၼ်မဵတ်ႉတႃႇပႃႇရမီႇၼၼ်ႉၼႃႇၼေႃႈ။ ပေႃးၽႂ်ၸႂ်ႉၵေႃႈလီၵူႈၵေႃႉၶႃႈၼႆႉ 4289 ၼႃႇ။ ၵူၺ်းၵႃႈ ပေႃးပဵၼ်ၶုၼ်ဢုပ်ႉပိူင်ႇဝၢၼ်ႈမိူင်း ဢၼ်သုင်သုတ်းၼၼ်ႉတႄႉ မၼ်းပႆႇပေႃးၶႃႈ ၵႃႈၼႆႉၼႆႉၼႃႇ မၼ်းပႆႇပေႃး။ ႁဵတ်းသင်လႄႈ ပႆႇပေႃးၼႆႉ မၼ်းမီးငိုၼ်း မီးတၢင်းႁၵ်ႉ မီးၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း မီးဢမ်းၼၢတ်ႈ မီးပႃႇရမီႇ လီႁၵ်ႉၼႆႉ မၼ်းပႆႇပေႃး။ မႅင်းႁႅမ်ပႆႇပေႃးလႃႇ မီးၶႅမ်ႉပဵၼ်ၼႆဢေႃႈ ၶႅမ်ႉၵူႈမဵဝ်းၶႃႈ။ ထွမ်ႇလုင်းသြႃႇလၢတ်ႈၼႆႉ ၶႅမ်ႉၵူႈမဵဝ်းၼႆႉ ၶႅမ်ႉပႆႇပေႃးလႃႇ လုင်းသြႃႇၼႆႉ ပေႃးသူထၢမ်ၸိူင်ႉၼၼ် မၼ်းပႆႇပေႃးၶႃႈ။ လုင်းသြႃႇတေလၢတ်ႈၼႄဝႃႈ ဝႃႈပဵၼ်ၶုၼ်ၼႃႇ မဵဝ်းဝႃႈပဵၼ်ၶုၼ် မဵဝ်းဝႃႈပဵၼ်ၽူႈၼမ်းသုင်သုင် ဢၼ်ဝႃႈၼၼ်ႉ လူဝ်ႇလႆႈမီး 159 ၶႃႈ။ 159 ၼႆႉ ပွင်ႇဝႃႈ သတိပၺ်ႇၺႃႇၼႃႇ။ ဢၼ်ႁဝ်းၶႃႈလၢတ်ႈ 4289 ၼႆႉ မၼ်းပႆႇပႃးပၺ်ႇၺႃႇၶႃႈ၊ မၼ်းပႆႇပႃးပၺ်ႇၺႃႇ၊ မၼ်းလူဝ်ႇလႆႈမီးပၺ်ႇၺႃႇမႃးယူႇၸွမ်းၶႃႈ။ ပၺ်ႇၺႃႇၼႆႉ သမ်ႉတူဝ်လႂ်ၼႆ 159 ၶႃႈ။ 159 ၼႆႉ သမ်ႉမႃးယူႇၸွမ်း 4289 159 ပေႃးၸိူင်ႉၼႆ ၸင်ႇၵွႆႈဝႃႈ တဵမ်ထူၼ်ႈၶႅမ်ႉတႄႉတႄႉၼႆၶႃႈဢေႃႈ။ တဵမ်ထူၼ်ႈၶႅမ်ႉတႄႉတႄႉ။ 4289 ပေႃးမႃးယူႇၸွမ်းၵၼ်ၼေႃႈ ၵေႃႈတဵမ်ထူၼ်ႈၶႅမ်ႉတႄႉတႄႉ ၶႅမ်ႉၵူႈမဵဝ်း။ ပိင်ႇၺႃႇၵေႃႈမီးၼႃႇ၊ ၸႂ်ၵေႃႈလီ၊ တြႃးၵေႃႈမီး၊ လွင်ႈၽဵင်ႇပဵင်းၼႃႇ၊ ၽႃႇၵၢင်ဝၢင်းၶိုင်ႈၼႃႇ၊ မေႃႁၵ်ႉ မေႃၸွႆႈ မေႃမူၼ်ႉမႄး မေႃၽွမ်ႉၵၼ်ၼႃႇ၊ မေႃၽွမ်ႉၵၼ် မေႃႁၵ်ႉၵၼ် မေႃၸွႆႈၵၼ် မေႃၶိုင် မေႃပွင် မေႃႁဵတ်း မေႃသၢင်ႈ မၼ်းယူႇတီႈၼၼ်ႈ 15 ၼၼ်ႉၵမ်းလဵဝ်ၶႃႈ။ ၸင်ႇဝႃႈမီး 15 42159 ပေႃးၼႆတႄႉ တဵမ်ထူၼ်ႈၶႅမ်ႉလႅပ်ႈၵူႈမဵဝ်းၶႃႈ၊ ၶိုၼ်ႈယႂ်ႇမႂ်ႇသုင်တႄႉတႄႉၶႃႈၼႃႇ။ 9159 ၶႃႈ။ ပိင်ႇၺႃႇပႃႇရမီႇၼႆႉ ပိင်ႇၺႃႇၼႆႉ 159 ၼေႃႈ၊ 1549 ၼႆၵေႃႈလႆႈၼႃႇ၊ 1549 1549 1459 ၸိူင်ႉၼႆလႆႈၶႃႈ။ မၼ်းပဵၼ်ပႃႇရမီႇၶႃႈၼေႃႈ၊ ပႃႇရမီႇ ပိင်ႇၺႃႇပႃႇရမီႇၶႃႈ။ ၼႃႇ ႁဝ်းၶႃႈလၢတ်ႈဢၼ်ၶႅမ်ႉၶႅမ်ႉၼၼ်ႉၼႃႇ၊ ပေႃးပဵၼ်ၵူၼ်းၸႂ်ႉ ၵူၼ်းယူဝ်းယူဝ်းၸႂ်ႉ ၵူၼ်းမိူင်းၸႂ်ႉ ႁဝ်းၶႃႈသိုၵ်းၵေႃႈဢမ်ႇႁဵတ်း ၵၢၼ်မိူင်းၵေႃႈဢမ်ႇႁဵတ်းၶႃႈ လုင်းသြႃႇ ပေႃးဝႃႈၼႆၸမ်ႉ 4289 ၼႆႉၼႃႇ မၼ်းပဵၼ်သထေးလူင်ၵမ်းလဵဝ်ၶႃႈၼႃႇ၊ ပဵၼ်သထေးလူင်။ ၽႂ်လႂ်ၵႂႃႇၸႂ်ႉၵေႃႈလႆႈၶႃႈ၊ ၽႂ်လႂ်ၵႂႃႇၸႂ်ႉၵေႃႈ ပဵၼ်သထေးလူင်ၶႃႈၼေႃႈ။ ၵူၺ်းၵႃႈ ပေႃးၵႂႃႇၵၼ်ႇတေႃးၶုၼ်ၵေႃႈ သိုဝ်ႉၵႂႃႇလူႇ ၵႂႃႇတၢၼ်းၶုၼ်ၵေႃႈလီၶႃႈ။ ၶုၼ်ၶဝ်တေပဵၼ်ၵူၼ်းၸႂ်လီ လီႁၵ်ႉၶႃႈ။ ဢမ်ႇဝႃႈၶုၼ်ၽႂ် ဢမ်ႇဝႃႈၶုၼ်ပႃးလႂ် ဢမ်ႇဝႃႈၸဝ်ႈလႂ် ၸိူဝ်ႉလႂ် ၶိူဝ်းလႂ် ၽဝ်ႇလႂ် ၽၼ်းလႂ် ၸိူဝ်ႉၶိူဝ်းလႂ် ၸိူဝ်ႉၸၢတ်ႈလႂ် ၵူၼ်းမဵဝ်းလႂ်ႁဝ်းၶႃႈ လၢတ်ႈပၼ်တၢင်းႁူႉႁႂ်ႈသူၸဝ်ႈ သိုဝ်ႉႁႂ်ႈၵႂႃႇလူႇၵႂႃႇတၢၼ်းၶဝ်ၼႃႇ၊ သိုဝ်ႉၵႂႃႇလူႇၵႂႃႇတၢၼ်းၶဝ် ဝႃႈၵႂႃႇၵၼ်ႇတေႃးၶဝ် ပေႃးယူႇၸမ်ၼႆၵေႃႈ သိုဝ်ႉပၼ်ၶဝ်ၼႃႇ၊ ၶဝ်တေလႆႈၸႂ်ႉဢၼ်ၶႅမ်ႉၶႅမ်ႉ ဢၼ်လီလီ။ ပေႃးဝႃႈၶဝ်ပဵၼ်ၵူၼ်းၵႂၢင်ႈၶႂၢင်ၼေႃႈ၊ ၵူၼ်းၵႂၢင်ႈၶႂၢင် ပဵၼ်ၵူၼ်းၵႂၢင်ႈၵႆၼႆႉ ပေႃးၽူႈဢွၼ်ႁူဝ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းၵႂၢင်ႈၵႆၼႃႇ။ မၼ်းၵႂၢင်ႈ ဢၼ်ၵႂႃႇၵႆ လိုဝ်းလင်ၵႆၼႃႇ၊ ပဵၼ်ၵူၼ်းၵႂၢင်ႈၵႆ။ ၵူၼ်းၸိူဝ်းၼႆႉ ၶဝ်ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈၼႃႇ မီးပႃႇရမီႇဝႆႉၼႃႇ။ ၵမ်းၼႆႉ ၶႃႈတူၺ်းထႅင်ႈတူဝ်ၼိုင်ႈၼႃႇ၊ တူၺ်းထႅင်ႈ လွင်ႈလႂ် ဢၼ်လႂ်ပဵၼ်ပႃႇရမီႇ ပႃႇရမီႇၼႃႇ။ တူဝ်ၼပ်ႉမီးပႃႇရမီႇ မီးဢမ်းၼၢတ်ႈ။ ဢၼ်ၼႆႉသမ်ႉပဵၼ် 8789 ၼႃႇ။ 8789 ၼႆႉသမ်ႉ မီးငိုၼ်းၼႃႇ မီးငိုၼ်း။ ဢၼ်ၵူၼ်းတႆးႁွင်ႉဝႃႈ လၢဝ်းပၢၼ်းတႆးၼႃႇ လၢဝ်းပၢၼ်းတႆး ၼၼ်ႉၼႃႇ တူဝ်ၼပ်ႉ လၢဝ်းပၢၼ်းတႆး။ ဢၼ်ပီႈၸၢႆးမူးႁွင်ႉၵႂၢမ်းၼႃႇ ပီႈၸၢႆးမူးႁွင်ႉၵႂၢမ်း သဵင်လီသဵင်ဝၢၼ် ၵႂၢမ်းမၼ်းၵေႃႈၶႅမ်ႉ သဵင်မၼ်းၵေႃႈလီၼႃႇ။ ပေႃးလႆႈထွမ်ႇၵႂၢမ်းၸၢႆးမူးၼႆၸိုင် သမ်ႉပေႃးတၼ်းလႆႈ ပိူၼ်ႈဢဝ်ၶမ်းမႃးပၼ်ဢၼ်ၼၼ်ႉၼႃႇ ၵႃႈၶၼ်ၵျႃႉလိူဝ်ၶမ်းဢႃႉ ၵႂၢမ်းမၼ်းၸဝ်ႈၼႆႉ ၶႅမ်ႉၼႃႇ။ ဢၼ်တႅမ်ႈဝႆႉဝႃႈ ႁွင်ႉဝႃႈ လၢဝ်းပၢၼ်းတႆး လၢဝ်းပၢၼ်းတႆး လၢဝ်းပၢၼ်းတႆးၼႃႇ။ ၼႆႉ 8789 ၼႆႉ ႁွင်ႉလၢဝ်းပၢၼ်းတႆး။ ပေႃးၽႂ်ၶႂ်ႈပဵၼ်လၢဝ်းပၢၼ်းၼႃႇ လၢဝ်းပၢၼ်းၼႆႉ ပဵၼ်ၵႂၢမ်းဢၼ်ယိၼ်းၼႂ်းၵႂၢမ်း ပိူၼ်ႈႁွင်ႉၵႂၢမ်းဝၢၵ်ႇဝႆႉ။ ၵူၼ်းတႆးႁဝ်းၵေႃႈ ပေႃးဝႃႈလၢဝ်းပၢၼ်းၼႆတႄႉ ပွင်ႇၸႂ်ၵမ်းလဵဝ်။ လၢဝ်းပၢၼ်းၼႆႉ ပွင်ႇဝႃႈ ၵႂၢမ်းတႆးတႄႉတႄႉတႄႉ ပွင်ႇဝႃႈ ပေႃႈလဵင်ႉပိူၼ်ႈ မႄႈလဵင်ႉပိူၼ်ႈ ပေႃႈလဵင်ႉသထေး မႄႈလဵင်ႉသထေး ၼၼ်ႉၼႃႇ ၼႃႇ ပေႃႈလဵင်ႉသထေး မႄႈလဵင်ႉသထေး ၼၼ်ႉၼႃႇ။ 8789 ၼႆႉ မၼ်းတီႈပွင်ႇ မၼ်းပွင်ႇဝႃႈ ၽႂ်လႂ်ၸႂ်ႉၼႃႇ ၽႂ်လႂ်ၸႂ်ႉ ၽႂ်လႂ်လႆႈသိုဝ်ႉဝႆႉ ယူႇဝႆႉၼႂ်းၼမ်ႇပၢတ်ႈၽူင်း ၽႂ်လႂ်ၸႂ်ႉ ယူႇဝႆႉၼႂ်းၽူင်း ၼမ်ႇပၢတ်ႈၽူင်းၽႂ် ၼမ်ႇပၢတ်ႈၽူင်းမၼ်း မၢႆၸၢၵ်ႈလၢတ်ႈၽႂ် မၢႆၸၢၵ်ႈလၢတ်ႈမၼ်း ၼႂ်း ၼႂ်းပိူဝ်းထူဝ်းရသပ်းၽႂ် ၼႂ်းပိူဝ်းထူဝ်းရသပ်းမၼ်း။ ပေႃးၽႂ်လႆႈၸႂ်ႉ 8789 ၼႆႉ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး၊ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး ဢမ်ႇပဵၼ်သင်။ ၵူၺ်းၵႃႈ ပေႃးၸႂ်ႉ 8789 ၼႆႉ သူၸဝ်ႈတိုၼ်းပဵၼ်သထေးၼႃႇ၊ တိုၼ်းပဵၼ်သထေး၊ တိုၼ်းပဵၼ်သထေး၊ ပဵၼ်ၵူၼ်းမီး ပဵၼ်လဝ်ႈပၢၼ်း ပဵၼ်ပေႃႈလဵင်ႉသထေး ပဵၼ်မႄႈလဵင်ႉသထေး။ ႁၢမ်ႈႁဝ်းမႃးတူၺ်းထႅင်ႈ ဢၼ်ၼႆႉၵေႃႈ မၼ်းပႆႇမီးပိင်ႇၺႃႇၼႃႇ၊ မၼ်းပႆႇမီးပိင်ႇၺႃႇ။ ပေႃးၶႂ်ႈႁႂ်ႈမီးပိင်ႇၺႃႇၸွမ်း ထၢမ်ႁဵတ်းႁိုဝ်ၶႃႈၼႃႇ၊ ႁႃသႂ်ႇထႅင်ႈၼႃႇ၊ ႁႃသႂ်ႇထႅင်ႈ 6519 သိုပ်ႇၵႂႃႇထႅင်ႈၶႃႈလႄႈ၊ 6519 ၼႃႇ၊ သိုပ်ႇၵႂႃႇၶႃႈလႄႈ၊ သိုပ်ႇၵႂႃႇတီႈၼႆႈ 8789 6519 ၼႃႇ၊ 6519။ ပေႃးဢမ်ႇၼၼ်ၵေႃႈ သိုပ်ႇၵႂႃႇထႅင်ႈ 8789159 ၼႃႇ၊ 8789159၊ 8789159။ ႁဵတ်းၸိူင်ႉၼၼ်ၼႆႉ မီးပိင်ႇၺႃႇ မီးပိင်ႇၺႃႇ မီးဢမ်းၼၢတ်ႈ မီးပႃႇရမီႇ မီးငိုၼ်းမီးၶမ်း။ ႁဝ်းၶႃႈတေလၢတ်ႈၼႄတီႈပွင်ႇမၼ်း တူဝ်ပႅတ်ႇၼႆႉ ပွင်ႇၸိူင်ႉႁိုဝ်ၼႃႇ။ တူဝ်ပႅတ်ႇၼႆႉ ပွင်ႇဝႃႈ မီးငိုၼ်း ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း ပဵၼ်သထေးၼႃႇ တူဝ်ပႅတ်ႇၼႆႉ။ တူဝ်ၸဵတ်းၼႆႉသမ်ႉ ပွင်ႇဝႃႈ ၵႆႉၼႃႇ၊ ၵႆႉႁဵတ်း ၵႆႉသၢင်ႈ ၵႆႉဝူၼ်ႉ။ ၵူၼ်းႁဝ်းၼႆႉ ပေႃးႁဵတ်းသင်ဢလူဝ်ႇလႆႈဝူၼ်ႉဢွၼ်တၢင်းၸႃႉ၊ ဝူၼ်ႉလႆႈဢဝ်ၸင်ႇၵႆႉႁဵတ်းၼႃႇ၊ ၵႆႉဝူၼ်ႉ ၵႆႉႁဵတ်း ၵႆႉသၢင်ႈၼႃႇ။ ၸဵတ်းၼႆႉ 7887 ၼႆႉသမ်ႉ ပေႃးမႃးယူႇၸပ်းၵၼ် ပေႃးၼႆ ၶႃသွင်ၵေႃႉၼႆႉ ပဵၼ်သထေးၼႃႇ။ ၵမ်းၼႆႉ ပႅတ်ႇတင်းၵဝ်ႈၼႆႉ ပေႃးယူႇၸပ်းၵၼ်သမ်ႉ ပႃႇရမီႇဢမ်းၼၢတ်ႈၼႆႉ မီးမႃးၵမ်းလဵဝ်ဢႃႈ။ မၼ်း ပႃႇရမီႇဢမ်းၼၢတ်ႈၼႆႉ ၵႂၢမ်းတႆးႁဝ်းပိူၼ်ႈဝႃႈ မီးၵူၼ်းၼပ်ႉထိုဝ် မီးၵူၼ်းၼပ်ႉယမ် မီးၵူၼ်းယူႇသေႇ မီးၵူၼ်းၵႃႇရဝ။ ၵူၼ်းဝၢၼ်ႈၵူၼ်းၼႃး လႆႈယိၼ်းၸိုဝ်ႈၵေႃႈ ဢေႃႈ ႁဝ်းၶႃႈၼပ်ႉယမ်ၶႃႈဢေႃႈ၊ ႁဝ်းၶႃႈ ယုၵ်ႉမိုဝ်းဝႆႈတႃႇသေႇၶႃႈၼၼ်ႉတႄႉ၊ ယုၵ်ႉမိုဝ်းဝႆႈတႃႇသေႇၶႃႈ၊ လီၼပ်ႉယမ်ၶႃႈဢေႃႈ၊ လီၼပ်ႉယမ်ၶႃႈ၊ ၼပ်ႉယမ် ၼပ်ႉယမ် ၼပ်ႉထိုဝ်။ ပေႃးၵႂၢမ်းမၢၼ်ႈၵေႃႈ ယူႇသေႇၵႃႇရဝၼႃႇ။ ဢၼ်ၸရေးၶဝ်ၵႆႉႁဵတ်းၵႂၢမ်းမၢၼ်ႈမႃးပၼ်တႆးႁဝ်းၼၼ်ႉၼေႃႈ၊ ယူႇသေႇၵႃႇရဝ မူပ်ႇၵူမ်ႈ ပိုင်ႈႁူမ်ႈ ၽုင်းၵုင်ႇ မုၼ်တၶူဝ်းၵီး ဢၼ်ၼၼ်ႉၼႃႇ။ မၢၼ်ႈ တႆးၸိူဝ်းၼႆႉ တႆးၸရေးၼႆႉ ၶဝ်ၵေႃႈဢဝ်ၵႂၢမ်းမၢၼ်ႈမႃးလေႃး ႁႂ်ႈဢဝ်ဝၢင်းႁဵတ်းပၼ်တႆးႁဝ်းထွမ်ႇ။ ၵူၺ်းၵႃႈ ၸရေးၼႆႉ ၶဝ်တိုၼ်းဢဝ်ပႃးၵႂၢမ်းမၢၼ်ႈ၊ ပေႃးဢမ်ႇပႃးၵႂၢမ်းမၢၼ်ႈၼႆ ၶဝ်ဢမ်ႇၸၢင်ႈၸၢပ်ႈလင်ႇၵႃႇၶဝ် ၶဝ်ဢႃႈ ၶႃႈဢုပ်ႇတူၺ်းၶဝ်ဢႃႈ။ ပေႃးဢမ်ႇလႅၼ်ၵေႃႈဢမ်ႇလႆႈၼႃႇ၊ တေလႆႈလႅၼ်ဝႃႈ။ ၸရေးၼႆႉ လႅၼ်ၵူႈၵေႃႉဝႃႈ၊ မုတႃမပႃႇ လင်ႇၵႃႇမၶျေႃးၼႆ ၶဝ်ဝႃႈၼႃႇ။ ၸရေးၼႆႉ လႅၼ်ၵူႈၵေႃႉၶႃႈ၊ ပေႃးဢမ်ႇလႅၼ်ၼႆ လင်ႇၵႃႇမၼ်းၶႅမ်ႉၶႃႈ ဝႃႈၼၼ်ၼႃႇ။ ၶဝ်ပဵၼ်ၸရေးၼႆႉ ၶဝ်လၢတ်ႈသိုဝ်ႈၼႃႇ၊ ၶဝ်ဝႃႈ လႅၼ်ၵေႃႈတေလႆႈလႅၼ်၊ ၵႂၢမ်းမၢၼ်ႈၵေႃႈတေလႆႈဢဝ်မႃးလေႃး၊ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ လင်ႇၵႃႇလႅၼ်ဢမ်ႇလႆႈၶႃႈ။ မၼ်းၵိုတ်းၵိုတ်းၶမ်ၶမ် ၵျွၵ်းပုၵ်ႉၵျွၵ်းပၵ်ႉၼႃႇ၊ ၵျွၵ်းတူၵ်းလုၵ်း ၵျွၵ်းၶိုၼ်ႈၵွင်းၼႃႇ။ ပေႃးဢဝ်ၵႂၢမ်းမၢၼ်ႈမႃးသႂ်ႇလေႃးႁႂ်ႈလႆႈ မၼ်းလႅၼ်ၼင်ႇၵႃႈ မိူၼ်ၸိူင်ႉၼမ်ႉမၼ်းထွၵ်ႇၼိူဝ်တွင်ၼၼ်ႉၼႃႇၼေႃႈ။ လေႃးၵႂၢမ်းမၢၼ်ႈၽွင်ႈ လေႃးၵႂၢမ်းပႃႇလိၽွင်ႈ ၼႆႉလင်ႇၵႃႇ မၼ်းတေလႆႈၶႅမ်ႉလူင်းၵႂႃႇၼေႃႈ။ မၼ်းၵေႃႈၶႅမ်ႉၶႃႈ၊ ႁဝ်းၶႃႈၵေႃႈယၢမ်ႈယိၼ်းၶႅမ်ႉၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈလွင်ႈလၢတ်ႈလွင်ႈတူဝ်ၼပ်ႉ တူဝ်ၼပ်ႉပႃႇရမီႇဢမ်းၼၢတ်ႈၼႆႉ မိူဝ်ႈၼၼ်ႉၶႃႈ။ မီးပႃႇရမီႇ မီးဢမ်းၼၢတ်ႈၼႆႉ 8998 ၼႆၶႃႈၼေႃႈ။ ပေႃးဝႃႈ ႁႂ်ႈမီးပိင်ႇၺႃႇၼႆၵေႃႈ ဢဝ်တူဝ်ႁႃႈမႃးသႂ်ႇၼႃႇ။ ပေႃးႁႂ်ႈၵၢၼ်ငၢၼ်းႁဝ်း မႅၼ်ႈၸွမ်းမိူၼ်ၼင်ႇ ၼၵ်ႉဝိၸႃႇၵၢၼ်ၶဝ် ဢၼ်ပိူၼ်ႈဝႃႈၵေႃႈ 915 ၶႃႈ၊ 915 159 ၼႃႇ၊ 159 ၼႆႉ ပဵၼ်တၢင်းၵၢၼ် ၼၵ်ႉဝိၸႃႇၵၢၼ်ၶဝ်ၵမ်းလဵဝ်ၶႃႈၼေႃႈ။ မိူဝ်ႈၼႆႉတႄႉ ၶၢဝ်းယၢမ်းတဵမ်ယဝ်ႉၶႃႈ 1 ၸူဝ်ႈမူင်း။ ၶႃႈႁဝ်း သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ ဢွၵ်ႇမႃးလၢတ်ႈတေႃႇပေႃႈမႄႈပီႈၼွင်ႉၶဝ် ယၢမ်းၵၢင်ၼႂ်ၸဝ်ႉမိူဝ်ႈၼႆႉၵေႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ယွၼ်းသူးႁႂ်ႈသူၸဝ်ႈ လႆႈၸႂ်ႉမၢႆၽူင်းဢၼ်လီ လႆႈၸႂ်ႉမၢႆၸၢၵ်ႈလၢတ်ႈဢၼ်လီ ယဝ်ႉၵေႃႈ ႁႂ်ႈသူၸဝ်ႈ ပေႃႈမႄႈပီႈၼွင်ႉတင်းလၢႆ တႆးၵေႃႉတင်းသဵင်ႈ ၵူႈၵေႃႉၵူႈၵူၼ်း တီႈႁၵ်ႉလႄႈၼပ်ႉထိုဝ် ၶႃႈမႃးလူႇတွၼ်ႈတၢင်းႁၵ်ႉ လူႇတွၼ်ႈမဵတ်ႉတႃႇ လူႇတွၼ်ႈပၼ်တၢင်းႁူႉၼႃႇ ႁႂ်ႈသူၸဝ်ႈလႆႈၸႂ်ႉဢၼ်လီမၼ်းၵေႃႈ ယွၼ်းသူးႁႂ်ႈသူၸဝ်ႈပဵၼ်သထေးလူင် ႁႂ်ႈပဵၼ်သထေးလူင် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈမေႃႁၵ်ႉၵၼ် ႁႂ်ႈမေႃယူႇသဝ်းၸွမ်းၵၼ်လီလီ ႁၵ်ႉၵၼ်ပႅင်းၵၼ် ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈဢွၼ်ၵၼ်ႁႃတၢင်းႁူႉ လဵပ်ႈႁဵၼ်းတၢင်းႁူႉ ႁႂ်ႈမီးတၢင်းႁူႉၼမ်ၵူႈဝၼ်းၵူႈဝၼ်း ႁႂ်ႈမီးငိုၼ်းၶမ်းၼမ်ၵူႈဝၼ်းၵူႈဝၼ်း ႁႂ်ႈလႆႈယူႇလီၵိၼ်ဝၢၼ် ၵႂႃႇလႂ်ပႆလႂ် ႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် လွတ်ႈၶဵၼ် လွတ်ႈၽေးၶဵၼ် ၵူႈမဵဝ်းၵူႈမဵဝ်း ၵူႈၶိင်ႇၵူႈယၢမ်းသေၵမ်းၶႃႈ။ ႁႂ်ႈလႆႈလီသေဢွၼ်တၢင်းသေၵဝ်ႇၶႃႈၼေႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။